ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃး ဝႃႈလႆႈယူႇ 3 ၶမ်ႈ၊ လိူၼ် 11 ၶိုၼ်ႈ လိူၼ် 11 မိူင်း ၶိုၼ်ႈလႆႈယူႇ 2 ၶမ်ႈ၊ ပီၶရိတ်ႉ ဝၼ်းထီႉ 25 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသၢင်ႈတိုဝ်းၵမ်တြႃး ႁွတ်ႈထိုင်မႃး ဝၼ်းထူၼ်ႈႁူၵ်း ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ ၼႂ်းၶၢဝ်းယၢမ်း 3 ၸူဝ်ႈမူင်းၼႆႉၼႆၵေႃႈ ႁဝ်းၵေႃႈတေလႆႈဢွၼ်ၵၼ် ႁႃႁၼ်ယွတ်ႈထမ်း ဢၼတ်ႉတ ယႅၵ်ႉတူၺ်းလွင်ႈတၢင်းဝိပတ်ႉသၼႃႇ။ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃဢဝ်ဝၢင်းတၢင်ႇၼိူဝ်ၶႃသၢႆႉၵေႃႈလႆႈ၊ ဢမ်ႇၼၼ်ၵေႃႈ ၶႃသၢႆႉၼၼ်ႉ ဢဝ်ဝၢင်းတၢင်ႇဝႆႉၼိူဝ်ၶႃၶႂႃႁဝ်းၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း။ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉတီႈၼႃႇ။ ပေႃးႁဝ်းၶဵင်ႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ။ ပွင်ႇဝႃႈ ႁႂ်ႈႁဝ်းလပ်းတႃယဝ်ႉၵေႃႈ ယႃႇပေမိုၼ်းတႃ။ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ဢတ်ႉတၼႆႉ သမ်ႉဝႃႈပဵၼ်ၶွင်ႁဝ်းၼၼ်ႉ။ မိူၼ်ႁဝ်းမႃးၼင်ႈယူႇ ၸႂ်ႁဝ်းၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈၵေႃႉၼိုင်ႈယဝ်ႉၵေႃႉၼိုင်ႈ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈ ၼၼ်ႉမၼ်းပဵၼ်ဢတ်ႉတ။ ၸႂ်ႁဝ်းတိတ်းၸပ်းၵပ်းတၢင်းၼွၵ်ႈ တူဝ်ႁဝ်းမႃးယူႇတီႈၼႆႈ ၸႂ်ႁဝ်းသမ်ႉပေႃးၵႂႃႇယူႇတီႈႁိူၼ်းၼၼ်ႉ။ ဝူၼ်ႉလွင်ႈႁိူၼ်း ဝူၼ်ႉလွင်ႈႁႆႈလွင်ႈသူၼ် ဝူၼ်ႉလွင်ႈလုၵ်ႈလွင်ႈလၢင်း ဝူၼ်ႉလွင်ႈၽူဝ်လွင်ႈမေး ဝူၼ်ႉလွင်ႈပီႈလွင်ႈၼွင်ႉ ဝူၼ်ႉလွင်ႈၸိူဝ်ႉလွင်ႈၶိူဝ်း ၸိူဝ်းၼၼ်ႉ။ လႄႈၵေႃႈ ပိူဝ်ႈၼၼ်လႄႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးမူႇပိူင်လႆႈ မၼ်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းၽႃႈဝၢင်းပႅတ်ႈလႄႈ ယႃႇပေၵႂႃႇၵုင်ႇၵႂႃႇဝူၼ်ႉ မၼ်းယဝ်ႉသေပွၵ်ႈဢႃႈ။ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆ မိူၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼၼ်ႉၼႆၵေႃႈ ႁဝ်းၵေႃႈဝၢင်းႁိူၼ်းဝႆႉၵမ်းၼိုင်ႈ ဝၢင်းသူၼ်ဝႆႉၵမ်းၼိုင်ႈ ဝၢင်းဝၢၼ်ႈဝႆႉၵမ်းၼိုင်ႈ ဝၢင်းလုၵ်ႈဝၢင်းလၢင်း ဝၢင်းၽူဝ်ဝၢင်းမေး ဝၢင်းပီႈဝၢင်းၼွင်ႉဝႆႉၵမ်းၼိုင်ႈၵွၼ်ႇ ယႃႇပေဢဝ်သင်တိူဝ်ႉ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ ႁဝ်းမႃးဝႆႈၽြႃးတြႃးသင်ႇၶႃႇယဝ်ႉၼႆၵေႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းလူႇပၼ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ႁဝ်းၵေႃႈလူဝ်ႇတူၺ်းမၼ်းလီလီ မၼ်းပဵၼ်ႁိုဝ် မီးႁိုဝ် မၼ်းဝူၼ်ႉၸိူင်ႉႁိုဝ် လီႁႃႉ ၸႃႉႁႃႉ ၸႂ်ႁဝ်းပဵၼ်ၸိူင်ႉၽွင်ႈ ၼႆၵေႃႈ ႁဝ်းလူဝ်ႇႁူႉႁၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈၼၼ်ၼႆ မိူဝ်ႈလူဝ်ႇငဝ်ႈပိုင်းမၼ်းၼၼ်ႉ မၼ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႉၵေႃႈ တူၺ်းတီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်းယူႇၼၼ်ႉ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼၼ်ႉ ႁႂ်ႈႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ ၸိူင်ႉၼၼ်ၵေႃႈ ဢမ်ႇၸႂ်ႈ။ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းလီလီ။ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ။ ႁဝ်းၵေႃႈယုမ်ႇဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ၊ ၸႂ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ၊ လွင်ႈတၢင်းယုမ်ႇႁဝ်းၼႆႉ ႁဝ်းယုမ်ႇၸိူင်ႉၼၼ်။ ပေႃးဝႃႈမၼ်းဢုပ်ႉပိူင်ႇလႆႈၼႆ ယႃႇပေႁႂ်ႈမၼ်းထဝ်ႈ၊ ယႃႇပေႁႂ်ႈမၼ်းပဵၼ်၊ ယႃႇပေႁႂ်ႈမၼ်းတၢႆ၊ ယႃႇပေႁႂ်ႈမၼ်းမီးလွင်ႈတၢင်းၽၢတ်ႇယၢၼ်ၵၼ်။ ၵွပ်ႈပိူဝ်ႈမၼ်းပဵၼ်လႆႈၼႃႇ။ ပေႃးဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ၵေႃႉလႂ်ၵေႃႈၶႂ်ႈၼုမ်ႇ ဢႃႇယုဢသၢၵ်ႈ 15 16 ယူႇၵူႈၵေႃႉ၊ ဢမ်ႇၶႂ်ႈပဵၼ်ယေႃးၵႃႇသင်၊ ၶႂ်ႈၼုမ်ႇယူႇသေႇသေႇ၊ ၶႂ်ႈမၢၵ်ႈမီးလီပဵၼ်ယူႇသေႇသေႇ၊ ၶႂ်ႈႁၢင်ႈလီႁၢင်ႈငၢမ်းယူႇ၊ ႁဵတ်းသေ ဢၼ်လႂ်ၵေႃႈ ၶႂ်ႈမိူၼ်ၸႂ်ယူႇ ၵူႈၸိူဝ်ႉၵူႈလွင်ႈ ပေႃးမၼ်းပဵၼ်ၶွင်ႁဝ်းတႄႉ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ။ တင်ႈတႄႇၵိူတ်ႇတေႃႇထိုင်ထဝ်ႈမႃးၼႆႉ ဢမ်ႇမီးဢၼ်လႂ် တီႈႁဝ်းၵႂႃႇႁႄႉႁပ်ႉတပ်ႉမၼ်းလႆႈၼေႃႈ။ ၵိူတ်ႇမႃးတႄႇပတိသၼ်ႇထီႇ ၼႂ်းတွင်ႉမႄႈ ၶၢဝ်းတၢင်း 9 လိူၼ် 10 လိူၼ် ပေႃးထိုင်ၶိင်ႇမႃးၵေႃႈ ၵႃႈလႆႈဢွၵ်ႇမႃးၼႃႇ ၼႂ်းတွင်ႉ။ ဢွၵ်ႇမႃးယဝ်ႉၵေႃႈ ၽိုၵ်းၶွမ်ႈ၊ ပေႃးၶွမ်ႈမႃး ၽိုၵ်းၵၢၼ်း၊ ပေႃးၵၢၼ်းယဝ်ႉ ၽိုၵ်းပႆ၊ ပေႃးပႆယဝ်ႉ ၽိုၵ်းဢုပ်ႇ၊ ပေႃးဢုပ်ႇယဝ်ႉ ၽိုၵ်းဢုပ်ႇ ၽိုၵ်းလၢတ်ႈ။ ပေႃးယႂ်ႇမႃးယဝ်ႉ လူဝ်ႇႁဵၼ်းလိၵ်ႈႁဵၼ်းလၢႆး၊ ပေႃးယႂ်ႇပဵၼ်ဝၢဝ်ႇပဵၼ်သၢဝ်မႃးယဝ်ႉ လူဝ်ႇတႄႇၼႃႈႁေႃတေႃႇႁိူၼ်း၊ တႄႇၼႃႈႁေႃတေႃႇႁိူၼ်းမႃး မီးလုၵ်ႈမီးလၢၼ်မႃးၵေႃႈ လူဝ်ႇႁႃငိုၼ်းႁႃထွင်း ဢၼ်တေလဵင်ႉလူလုမ်းလႃး။ ၵေႃႈၼႆ ပေႃးထိုင်မိူဝ်ႈဢႃႇယုဢသၢၵ်ႈႁဝ်း ထဝ်ႈၵႄႇမႃး မိူၼ်မိူဝ်ႈလဵဝ်ၼႆႉ 50 လိူဝ်လိူဝ် 60 လိူဝ်လိူဝ်မႃးၼႆႉၵေႃႈ မီးႁူၵေႃႈ ၵွႆးၼူၵ်ႇၵႂႃႇလွႆးလွႆး၊ မီးတႃၵေႃႈ ၵွႆးမူဝ်းၵႂႃႇလွႆးလွႆး၊ မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ၊ လုၵ်ႉယၢပ်ႇၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၸႃႇရႃႇတုၵ်ႉၶႃႇ။ ၵိူင်း ၼၼ်ႉၼႃႇ ပိူၼ်ႈႁွင်ႉဝႃႈ လွင်ႈၼႃႇ၊ ၵႂၢမ်းတႆးၼႆႉ ႁွင်ႉဝႃႈ ၵိူင်း။ ၵႂၢမ်းပၢႆးဢွၵ်ႇၶူင်းၼႆႉ ပိူၼ်ႈႁွင်ႉဝႃႈ လွင်ႈ ၼၼ်ႉၼႃႇ။ မၼ်းလွင်ႈၶဝ်ႈၵႂႃႇၸူးလိူၼ်လပ်းၼၼ်ႉၼႃႇ၊ မၼ်းမိူၼ်ၵဝ်ႇၼၼ်ႉၼႃႇ၊ မၼ်းမႂ်ႇ မၼ်းလွင်ႈယူႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ဢၼ်ႁဝ်းလႆႈထွမ်ႇလႆႈငိၼ်းယူႇၼၼ်ႉၼႆႉၵေႃႈ ႁဝ်းၵေႃႈတေဢမ်ႇပေႃးၶႂ်ႈယုမ်ႇၼင်ႇၵဝ်ႇဝႃႈ ၵၢၼ်တီႈၵိူတ်ႇမႃးပဵၼ်တုၵ်ႉၶ ထဝ်ႈမႃးပဵၼ်တုၵ်ႉၶ ၸဵပ်းမႃးပဵၼ်တုၵ်ႉၶ တၢႆမႃးပဵၼ်တုၵ်ႉၶ လႆႈထူပ်းၺႃးၵၼ် သမ်ႉလႆႈၽၢတ်ႇယၢၼ်ၵေႃႈ ပဵၼ်တုၵ်ႉၶ ၸိူဝ်းၼႆႉ။ ႁဝ်းၵေႃႈ ဢမ်ႇပေႃးၶႂ်ႈယုမ်ႇၽွင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းမႃးၼင်ႈတြႃးတူၺ်းၼႆႉ မႃးထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ တီႈလူမ်းထူၺ်ႈၸႂ်ၼႆႉၵေႃႈ ၸၢမ်းဢုပ်ႉပိူင်ႇတူၺ်း။ ပေႃးမၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇတူၺ်း တေလႆႈဢမ်ႇလႆႈ။ ပေႃးမၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈတူၺ်း တေလႆႈဢမ်ႇလႆႈ။ ပေႃးမၼ်းပွင်းၵႂႃႇယဝ်ႉ ယႃႇပေႁႂ်ႈမၼ်းဝႅပ်ႇတူၺ်း တေလႆႈဢမ်ႇလႆႈ။ ပေႃးမၼ်းဝႅပ်ႇၵႂႃႇယဝ်ႉၼႆ ယႃႇပေႁႂ်ႈမၼ်းပွင်းတူၺ်း တေလႆႈဢမ်ႇလႆႈ။ ပေႃးမၼ်းဢမ်ႇလႆႈၼႆၵေႃႈ ပေႃးမိူဝ်ႈလႂ်မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈမၼ်းတေတၢႆဢႃႈ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆဢႃႈ၊ ပေႃးပွင်းယဝ်ႉ ဢမ်ႇဝႅပ်ႇၵေႃႈတၢႆဢႃႈ၊ ပေႃးဝႅပ်ႇယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ၵတ်ႉၵႃႈလႄႈ ယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇ မိူဝ်ႈလဵဝ်ၼႆႉၵေႃႈ ယင်းဢမ်ႇပႆႇတၢႆတူၺ်းၼၼ်ႉ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈတၢႆဢႃႈ၊ ပေႃးတၢႆၵေႃႈယဝ်ႉဢႃႈ၊ ၸၢင်ႈႁဵတ်းသင်ထႅင်ႈဢဝ်ဢႃႈ။ ၶႂ်ႈႁဵတ်းတၢင်းလီ ၶႂ်ႈႁဵတ်းတၢင်းသင်ၵေႃႈ ဢမ်ႇၸၢင်ႈႁဵတ်းဢဝ်ဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁႂ်ႈႁဝ်းတူၺ်းတီႈၼႆႈၼႆႉၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မီးဢၼ်လႂ်တႄႉ တီႈဢၼ်ဝႃႈပဵၼ်ၶွင်ႁဝ်း မီးႁဝ်း တီႈဝႃႈပဵၼ်တူဝ်ၶွင်ႁဝ်း ဢၼ်ဝႃႈၼၼ်ႉ ၸင်ႇဝႃႈ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ၵဝ်။ တႃၵေႃႈ ဢမ်ႇၸႂ်ႈတႃၵဝ်၊ ပေႃးမၼ်းပဵၼ်တႃၵဝ်ၵေႃႈ ႁႂ်ႈမၼ်းလႅင်းဢဝ်သေသေ မၼ်းမူဝ်း။ ႁူၼၼ်ႉၵေႃႈ ယႃႇပေႁႂ်ႈမၼ်းၼူၵ်ႇ ပေႃးမၼ်းပဵၼ်ႁူၵဝ်။ ၶဵဝ်ႈၼၼ်ႉၵေႃႈ ယႃႇပေႁႂ်ႈမၼ်းဝၢင်ႈ ပေႃးမၼ်းပဵၼ်ၶဵဝ်ႈၵဝ်။ ၼိူဝ်ႉၼင်ၼၼ်ႉၵေႃႈ ယႃႇပေႁႂ်ႈမၼ်းႁဵဝ်ႇ ပေႃးဝႃႈမၼ်းပဵၼ်ၶွင်ၵဝ်။ လွင်ႈၵႂႃႇလွင်ႈပႆၼၼ်ႉၼႆႉၵေႃႈ ႁႂ်ႈမၼ်းၵႂႃႇလႆႈမႃးလႆႈလူမ်လူမ် ယႃႇပေႁိူဝ်ႉ ယႃႇပေမွႆႈ ပေႃးမၼ်းပဵၼ်ၶွင်ၵဝ်။ ၸႂ်ၼႆႉၵေႃႈ ဢၼ်ႁဝ်းထၢင်ႇဝႆႉ ၶႂ်ႈပဵၼ်ၶႂ်ႈမီးၼၼ်ႉၼႆႉၵေႃႈ ႁႂ်ႈမၼ်းမိူၼ်ၸႂ်ႁဝ်းသဵင်ႈသဵင်ႈ ပေႃးမၼ်းပဵၼ်ၶွင်ႁဝ်းတႄႉ။ ၵွပ်ႈပိူဝ်ႈၼၼ်ၼႃႇ ႁႂ်ႈႁဝ်းႁူႉတီႈပွင်ႇမၼ်းဝႃႈ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ႁဝ်း၊ ႁဝ်းဢမ်ႇဢုပ်ႉပိူင်ႇလႆႈ။ ပေႃးၵိူတ်ႇယဝ်ႉၵေႃႈထဝ်ႈ၊ ပေႃးထဝ်ႈယဝ်ႉၵေႃႈပဵၼ်၊ ပေႃးပဵၼ်ယဝ်ႉၵေႃႈတၢႆ။ တၢင်းၼႃႈၼႆႉ မၼ်းမီးလွင်ႈတၢင်းတၢႆပိူင်လဵဝ်ၵူၺ်း၊ မၼ်းဢမ်ႇၼုမ်ႇလႆႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ မၼ်းထဝ်ႈမႃးၵူႈမိူဝ်ႈၵူႈဝၼ်းၼႃႇ။ ပေႃးထဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉၼႆ ယေႃးၵႃႇတၢင်းပဵၼ်ၵေႃႈ ၼမ်မႃးၸွမ်း။ ဢမ်ႇၸႂ်ႈဝႃႈ ထဝ်ႈယဝ်ႉ ယေႃးၵႃႇမၼ်းတေႁၢႆၸွမ်းထဝ်ႈ ဢမ်ႇၸႂ်ႈ။ ၵူၼ်းထဝ်ႈၵေႃႈ ၶႅၼ်းယေႃးၵႃႇ ၶႅၼ်းၼမ် ၼမ် ၼမ်ၶိုၼ်ႈၼႃႇ။ ဢၼ်လႂ်ၵေႃႈလီယႃ ဢၼ်လႂ်ၵေႃႈလီပဵၼ်။ ၵမ်းပဵၼ်မဵဝ်းၼိုင်ႈ ၸပ်းမဵဝ်းၼိုင်ႈ။ ၸွင်ႇမၼ်းႁၢႆၼႆ မၼ်းဢမ်ႇႁၢႆလူး။ ထဝ်ႈမႃးၵေႃႈ ပေႃးမၼ်းထဝ်ႈလႄႈ ႁၢႆၸွမ်းထဝ်ႈၵေႃႈလီယူႇ။ မၼ်းဢမ်ႇႁၢႆၸိူင်ႉၼၼ်။ ပေႃးထဝ်ႈမႃးၵေႃႈ သမ်ႉၼၢၼ်းႁၢႆၵွၼ်ႇၼႃႇ။ ပေႃးပဵၼ်ယေႃးၵႃႇတၢင်းပဵၼ်တၢင်းသင်မႃးၵေႃႈ ဢမ်ႇႁၢႆငၢႆႈငၢႆႈ။ ပေႃးပဵၼ်လုၵ်ႈဢွၼ်ႇၼၼ်ႉ ၸဵဝ်းပဵၼ်ၵေႃႈ ၸဵဝ်းႁၢႆဢႃႈ။ ပေႃးပဵၼ်ၵူၼ်းထဝ်ႈၼႆႉ ဢမ်ႇပဵၼ်ၸိူင်ႉၼၼ်ၼႃႇ၊ ပဵၼ်ငၢႆႈႁၢႆယၢပ်ႇၼၼ်ႉၼႃႇ။ ဢၼ်တီႈဝႃႈ ဢၼတ်ႉတၼႆႉ မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈယူႇသေတႃႉၼႆၵေႃႈ မၼ်းပဵၼ်တီႈဢၼ်ႁဝ်းပိုင်ႈဢိင် ၸူဝ်ႈၵႅပ်ႉၸူဝ်ႈၶၢဝ်းယူႇ။ ၵူၺ်းၵႃႈ မိူၼ်ၼင်ႇ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းမႃးလူႇပၼ်ၽြႃး တြႃး သင်ႇၶႃႇယဝ်ႉ ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉၵေႃႈ ၼႂ်းၸူဝ်ႈဢၼ်ပိူၼ်ႈပႆႇပေႃးတိူဝ်ႉၼႆၵေႃႈ ႁဝ်းၵေႃႈဢူတ်းဢဝ် ယိူၼ်ႉဢဝ် ပဵၼ်ၼိုင်ႈၵေႃႈယဝ်ႉ ၵဝ်လႆႈလူႇယဝ်ႉလူး ၵဝ်လႆႈတၢၼ်းပၼ်ၽြႃးတြႃးယဝ်ႉဢႃႈ ၵဝ်လႆႈတၢၼ်းပၼ်သင်ႇၶႃႇယဝ်ႉ ပဵၼ်ႁိုဝ်ဝႃႈ ၵဝ်တေဢမ်ႇပႆႇဢဝ်ပွၵ်ႈၶိုၼ်းတိူဝ်ႉ ၼႂ်းၸူဝ်ႈဢၼ်ၵဝ်တေၼင်ႈတြႃးၼႆႉ ဝႆႉၸႂ်ၸိူင်ႉၼႆၵမ်းၼိုင်ႈ။ လူႇတၢင်ႇၸိူဝ်ႉတၢင်ႇမဵဝ်းတႄႉ ႁဝ်းၵေႃႈယၢမ်ႈလူႇမႃးယူႇ။ လူႇဝႃႇ လူႇႁႅင်း လူႇသူပ်း လူႇၵမ်း လူႇငိုၼ်း လူႇၶမ်း ၸိူဝ်းၼႆႉယၢမ်ႈလူႇ။ ၵူၺ်းၵႃႈ ဢၼ်ႁဝ်းတေ မႃးလူႇၶၼ်ႇထႃႇၼႆႉ ႁဝ်းတေဢမ်ႇပေႃးလႆႈယၢမ်ႈလူႇ ပေႃးႁဝ်းဢမ်ႇမႃးႁဵတ်းၵၢၼ်တြႃးၼႆႉ။ မၼ်းမျၢတ်ႈလိူဝ်သေပိူၼ်ႈသဵင်ႈသဵင်ႈ။ ၵၢၼ်လူႇသပ်ႉပလူႇ တင်းမူတ်းတင်းသဵင်ႈၼႆႉ ဢၼ်ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈ။ ဝႆႉၸႂ်ၸိူင်ႉၼႆၵမ်းၼိုင်ႈၵွၼ်ႇ။ ၸင်ႇဝႃႈ ဢၼတ်ႉတ ဝႃႈၼၼ်ႉ ပေႃးမၼ်းၸဵပ်းၶႃ ၶႃဢမ်ႇမီး၊ ၸဵပ်းဢႅဝ် ဢႅဝ်ဢမ်ႇမီး၊ ၸဵပ်းႁူဝ် ႁူဝ်ဢမ်ႇမီး။ ဢတ်ႉတ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢတ်ႉတၼၼ်ႉ။ ပေႃးမႃးၼင်ႈတူၺ်းၼႆ ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ႁူဝ်ၵေႃႈဢမ်ႇမီး ၶႃၵေႃႈဢမ်ႇမီး မိုဝ်းၵေႃႈဢမ်ႇမီး တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ၸဵပ်းၼႆႉၵေႃႈဢမ်ႇမီး ဢၼတ်ႉတ။ ပေႃးမၼ်းမီး မၼ်းလူဝ်ႇၸဵပ်း၊ ပေႃးမၼ်းပဵၼ်ၶွင်ႁဝ်း ႁဝ်းလူဝ်ႇသင်ႇလႆႈ။ ယႃႇပေၸဵပ်းလူး၊ ယႃႇပေၶိုၼ်ႈလူး၊ ယႃႇပေမႆႈၼႃႇလူး၊ ယႃႇပေၵတ်းပူၼ်ႉၼႃႇလူးၼႆ ႁဝ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇမီး ဢမ်ႇပဵၼ်ၶွင်ႁဝ်းတႄႉၼႆလႄႈ ႁဝ်းၵေႃႈဢမ်ႇသင်ႇမၼ်းလႆႈ။ မၼ်းၶႂ်ႈပဵၼ်ၵေႃႈပဵၼ်ၵႂႃႇႁင်းမၼ်းၼႃႇ။ မိူၼ်တႃဝၼ်းၼၼ်ႉၼႃႇ ပေႃးမၼ်းၵိူတ်ႇၶိုၼ်ႈတင်ႈယူႇ မိူဝ်ႈၵၢင်ဝၼ်းၵေႃႈမႆႈၼၼ်ႉၼႃႇ၊ ၵမ်းမႃးထႅင်ႈၵမ်း ပေႃးဝႃႈမၼ်းၸၢႆႉၵႂႃႇ မၼ်းတူၵ်းၵႂႃႇၵေႃႈ မၼ်းဢမ်ႇမႆႈ။ ဢၼ်တုၵ်ႉၶလႄႈသင် ဢၼ်ၸဵပ်းလႄႈသင်ၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ၊ မၼ်းဢမ်ႇမီးဢၼ်လႂ်တီႈယူႇထႃႇဝရ မၼ်ႈၵိုမ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼတ်ႉတ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတူဝ်ၶွင်ၵဝ်။ ပေႃးဢမ်ႇၸႂ်ႈ ႁဝ်းတေဢမ်ႇပွင်ႇ ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈသင်။ ဢၼတ်ႉတၼႆႉ ႁဝ်းဢမ်ႇဢုပ်ႉပိူင်ႇလႆႈ၊ ဢမ်ႇမီးလွၼ်ႉမီးၵႅၼ်ႇ၊ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃ၊ ဢမ်ႇၸၢင်ႈယိုတ်း ၸၢင်ႈယပ်း ၸၢင်ႈၵမ်သင်လႆႈတႄႉ။ တူဝ်ႁဝ်းၵေႃႈ ဢမ်ႇပဵၼ်ၶွင်ႁဝ်း၊ ၸႂ်ႁဝ်းၵေႃႈ ဢမ်ႇပဵၼ်ၶွင်ႁဝ်း၊ ၶၼ်ႇထႃႇၵေႃႈ ဢမ်ႇပဵၼ်ၶွင်ႁဝ်း၊ ပိူၼ်ႈၵေႃႈ ဢမ်ႇမိူၼ်ၸႂ်ႁဝ်း၊ ၵေႃႉၼၼ်ႉၵေႃႈ ဢမ်ႇမိူၼ်ၸႂ်ႁဝ်း၊ ၵေႃႉၼႃႈၵေႃႈ ဢမ်ႇမိူၼ်ၸႂ်ႁဝ်း၊ ပိူၼ်ႈၼၼ်ႉၵေႃႈ ဢမ်ႇၸွႆႈႁဝ်းလႆႈ၊ ၶဝ်ၼၼ်ႉၵေႃႈ ဢမ်ႇၸွႆႈႁဝ်းလႆႈ၊ ႁဝ်းၼႆႉၵေႃႈ ဢမ်ႇၸွႆႈႁဝ်းလႆႈ။ လိူဝ်သေဝႃႈ တူဝ်ၸဝ်ႈၵဝ်ႇၵူၺ်း တေလႆႈၸွႆႈ လိူဝ်ပိုင်ႈဢိင်လိူဝ်တူဝ်ၸဝ်ႈၵဝ်ႇ။ ၵူၺ်းၵႃႈ တႃႇတေပိုင်ႈဢိင်လိူဝ်တူဝ်ၸဝ်ႈၵဝ်ႇၼၼ်ႉၼႆၵေႃႈ သမ်ႉတေလႆႈမီးတြႃးၼင်ႇၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃး တူဝ်ၸဝ်ႈၵဝ်ႇၵေႃႈ သမ်ႉၸွႆႈတူဝ်ၸဝ်ႈၵဝ်ႇဢမ်ႇလႆႈၼင်ႇၵဝ်ႇ။ တႃႇတေၸွႆႈတူဝ်ၸဝ်ႈၵဝ်ႇလႆႈၼႆႉ လိူဝ်သေတြႃးၵူၺ်းၼႃႇ၊ လိူဝ်သေႁဝ်းမေႃဝႆႉဝၢင်းၸႂ်ၼႆႉၼႃႇ ႁဝ်းၸင်ႇတေၵတ်းယဵၼ်။ ပေႃးဢမ်ႇပဵၼ်ၼၼ်ၼႆ မုင်ႈမွင်းၵေႃႉၼၼ်ႉၵေႃႉၼႃႈ မႃးၸွႆႈႁဝ်းယူႇ၊ လုၵ်ႈႁဝ်းဢမ်ႇမႃးတူၺ်းဢႃႈ၊ လၢၼ်ႁဝ်းဢမ်ႇမႃးတူၺ်းဢႃႈ၊ ပီႈၼွင်ႉႁဝ်းဢမ်ႇမႃးတူၺ်းဢႃႈ၊ ပေႃႈမႄႈႁဝ်းဢမ်ႇမႃးတူၺ်းဢႃႈ။ ႁဝ်းသမ်ႉမွင်းႁႃၵေႃႉၼႆႉၵေႃႉၼႃႈ ႁႂ်ႈပိူၼ်ႈမႃးတူၺ်းႁဝ်း၊ ပေႃးႁဝ်းဢမ်ႇယူႇလီမႃး ပဵၼ်တႂ်ႈပဵၼ်ၼိူဝ်မႃး ႁဝ်းတေႁွင်ႉႁႃၵေႃႉၼႃႈ ႁွင်ႉႁႃၵေႃႉၼႆႉ မႆႈၸႂ်ဢၼ်ၼႆႉ မႆႈၸႂ်ဢၼ်ၼၼ်ႉၼႃႇ။ တီႈတႄႉမၼ်း မႃးယူႇသေတႃႉ မီးငိုၼ်းၼမ်ယူႇသေတႃႉ မႃးတဵမ်ဝၢၼ်ႈတဵမ်မိူင်းယူႇသေတႃႉၵေႃႈ ၶဝ်ၵေႃႈဢမ်ႇၸွႆႈႁဝ်းလႆႈၼႃႇ။ ပေႃးႁဝ်းၸဵပ်းႁဝ်းပဵၼ်မႃးၵေႃႈ လိူဝ်သေတေႃႇတႄႉလႄႈ လုမ်းလႃးၵၼ်ၵႄႈ။ ဢၼ်ႁဝ်းၸဵပ်းႁဝ်းပဵၼ်ၼၼ်ႉၼႆႉလႄႈ ပၼ်ၵေႃႉဢိတ်းၵေႃႉဢိတ်းလႄႈၼႆႉ ၵဝ်ၸဵပ်းၼႃႇလူး၊ လုၵ်ႈၵေႃႉၼႆႉဢဝ်ဢိတ်းၼိုင်ႈ လၢၼ်ၵေႃႉၼႆႉဢဝ်ဢိတ်းၼိုင်ႈလႄႈ လုၵ်ႈထူၼ်ႈၼိုင်ႈဢဝ်ၶႃႈၼႆႉလႄႈ လုၵ်ႈထူၼ်ႈသွင်ဢဝ်ၶႃႈၼႆႉလႄႈ လွင်ႈတၢင်းၸဵပ်း လွင်ႈတၢင်းတုၵ်ႉၶၼႆႉ မၼ်းၸႅၵ်ႇလႆႈမိူၼ်ၼၼ်ၼႃႇ။ မၼ်းတေလႆႈၶၢမ်ႇႁင်းၽႂ်ႁင်းမၼ်းၵႄႈၼႃႇ။ မၼ်းၵေႃႈဢမ်ႇၸၢင်ႈယွၼ်းၵၼ်လႆႈ ယဝ်ႉၵေႃႈဢမ်ႇၸၢင်ႈပၼ်ၵၼ်လႆႈ။ မဵဝ်းဢၼ်ႁဝ်းတေလႆႈမႃးထူပ်းၺႃးၸဵပ်း ထူပ်းၺႃးဝေႇတၼႃႇ။ မိူၼ်ၼင်ႇႁဝ်းတေတၢႆယဝ်ႉဝႃႈ ဢမ်ႇပႆႇၶႂ်ႈတၢႆတိူဝ်ႉ၊ လုၵ်ႈၵေႃႉၼႆႉ ဢဝ်ၵႂႃႇပီၼိုင်ႈဢႃႈလႄႈ၊ လုၵ်ႈၵေႃႉၼႆႉ ဢဝ်ၵႂႃႇ 2 ပီလႄႈ၊ လၢၼ်ၵေႃႉၼႆႉၵေႃႈ ပၼ်ၵႂႃႇပီၼိုင်ႈလႄႈ ႁဝ်းတေလႆႈဢသၢၵ်ႈယိုၼ်းယၢဝ်းၼႆၵေႃႈ ဢမ်ႇဝႃႈလႆႈ။ ဢမ်ႇမီးၽႂ်ၸွႆႈႁဝ်းလႆႈတႄႉ။ မီးငိုၼ်းၶမ်းတဵမ်ဝၢၼ်ႈတဵမ်မိူင်းၵေႃႈ ဢမ်ႇၸၢင်ႈၸွႆႈ။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးတႄႉၵေႃႈ တေလႆႈတၢႆဢႃႈ။ ၵူၺ်းၵႃႈ ဢၼ်ႁဝ်းတေတၢႆၼၼ်ႉ ဢၼ်ႁဝ်းတေပဵၼ်တၢင်းၼႃႈၼၼ်ႉ ႁဝ်းလႆႈႁဵတ်းလီဝႆႉယဝ်ႉႁႃႉ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ႁဝ်းလႆႈမေႃဝႆႉဝၢင်းၸႂ်ယဝ်ႉဝႃႈ ႁဝ်းၽိုၵ်းဝႆႉလီယဝ်ႉႁႃႉ ၼႂ်းၵၢၼ်ဢၼ်ႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉၼႆႉ ႁဝ်းမီးယႃႈယႃလီယဝ်ႉႁႃႉ ယႃႈယႃ။ ပေႃးမၼ်းဢမ်ႇမီးၼႆၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမၼ်းမီး။ ယႃႈယႃဢၼ်ႁဝ်းမႃးႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ယႃႈယႃဢမတ။ ယႃႈယႃဢမတၼႆႉ ပဵၼ်ယႃႈယႃဢမ်ႇတၢႆ။ ယေႃးၵႃႇမဵဝ်းဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းယႃမၼ်းတိုၼ်းဢမ်ႇႁၢႆ။ ယေႃးၵႃႇတၢင်ႇၸိူဝ်ႉတၢင်ႇလွင်ႈၼႆႉ ႁၢႆၵေႃႈယင်းၸၢင်ႈႁၢႆၵွၼ်ႇဢႃႈ။ ၵူၺ်းၵႃႈ ယေႃးၵႃႇၵိလေႇသႃႇၼႆႉ ပေႃးဢမ်ႇယႃၼႆႉ မၼ်းတိုၼ်းဢမ်ႇႁၢႆဝႃႈ။ ၸၢတ်ႈၼႆႉၵေႃႈဢမ်ႇႁၢႆ ၸၢတ်ႈၼႃႈၵေႃႈဢမ်ႇႁၢႆဝႃႈ။ ပေႃးႁဝ်းယႃယဝ်ႉၼႆ ၸၢတ်ႈၼႆႉႁၢႆ ၸၢတ်ႈၼႃႈၵေႃႈဢမ်ႇၵိူတ်ႇထႅင်ႈယဝ်ႉ။ ၸၢတ်ႈၼႃႈၵေႃႈဢမ်ႇပေႃႇထႅင်ႈယဝ်ႉ ယေႃးၵႃႇၼႆႉ။ ပေႃးမိူဝ်ႈၼႆႉႁၢႆယဝ်ႉၵေႃႈ မိူဝ်ႈၼႃႈၵေႃႈဢမ်ႇပေႃႇ။ ပေႃးၸၢတ်ႈၼႆႉႁၢႆယဝ်ႉၼႆၵေႃႈ ၸၢတ်ႈၼႃႈၵေႃႈဢမ်ႇပေႃႇထႅင်ႈယဝ်ႉ။ ၸွင်ႇဝႃႈမၼ်းလီႁႃၼႃႇၼၼ်ႉၼႃႇ ယႃႈယႃဢမ်ႇတၢႆၼႆႉ။ ယႃႈယႃဢမ်ႇတၢႆၼႆႉ သမ်ႉပဵၼ်သင်ၼႆ ပဵၼ်ဢၼတ်ႉတ။ ဢမ်ႇတိတ်း ဢမ်ႇၸပ်း ဢမ်ႇၵပ်း ဢမ်ႇပႅၼ်း ဢမ်ႇဝူၼ်ႉလွင်ႈပိူၼ်ႈ ဢမ်ႇဝူၼ်ႉလွင်ႈႁဝ်း ဢမ်ႇဝူၼ်ႉလွင်ႈၶဝ် ဢမ်ႇဝူၼ်ႉလွင်ႈၵဝ်။ ပိူၼ်ႈၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၵဝ်ၵေႃႈဢမ်ႇမီး။ ဢၼ်ၼႆႉႁွင်ႉဢၼတ်ႉတ။ ဢၼ်ႁဝ်းမႆႈၸႂ်ယူႇ ဢၼ်ႁဝ်းမႆႈဢူၵ်းမႆႈၸႂ်ယူႇ ဢၼ်ႁဝ်းၵႂႃႇဝူၼ်ႉယူႇ ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈၼိုင်ႈ ဝူၼ်ႉလွင်ႈပိူၼ်ႈ ဝူၼ်ႉလွင်ႈၶဝ် ဝူၼ်ႉလွင်ႈႁဝ်း မၼ်းယင်းပႆႇႁၼ်ၵဝ်တိူဝ်ႉ။ ပေႃးမၼ်းၸဵပ်းမႃး မၼ်းတုၵ်ႉၶမႃးၼႆႉ မၼ်းၸင်ႇတေႁၼ်ၵဝ်။ ပေႃးႁၼ်ၵဝ် သမ်ႉႁႂ်ႈပိူၼ်ႈၸွႆႈဢႃႈ၊ ၽႂ်ၵေႃႈ သမ်ႉဢမ်ႇၸွႆႈလႆႈၼင်ႇၵဝ်ႇ၊ လိူဝ်သေတူဝ်ၸဝ်ႈၵဝ်ႇၵူၺ်းၼႃႇ တေလႆႈၸွႆႈတူဝ်ၸဝ်ႈၵဝ်ႇ။ ထိုင်တီႈၵမ်းလိုၼ်းသုတ်းမႃး တူဝ်ၸဝ်ႈၵဝ်ႇၼႆႉ ၸွႆႈလႆႈယူႇႁႃႉၼႆ မၼ်းၵေႃႈ သမ်ႉဢမ်ႇၸွႆႈလႆႈၼင်ႇၵဝ်ႇ၊ ပေႃးဢမ်ႇမီးတြႃး ပေႃးဢမ်ႇဢဝ်တြႃးၸွႆႈၼႆၵေႃႈ တူဝ်ၸဝ်ႈၵဝ်ႇၵေႃႈ ဢမ်ႇပိုင်ႈဢိင်လႆႈ ဢမ်ႇၸၢင်ႈၸွႆႈလႆႈတႄႉ။ လိူဝ်သေဝႃႈ ဢဝ်တြႃးဝႆႉဝၢင်းၸႂ် ဢမ်ႇတိတ်း ဢမ်ႇၸပ်း ဢမ်ႇပႅၼ်း ဢမ်ႇဝူၼ်ႉလွင်ႈၵေႃႉၼႆႉ ဢမ်ႇဝူၼ်ႉလွင်ႈၵေႃႉၼၼ်ႉ ပေႉတူဝ်ပေႉၸႂ် တႃႇတေယွမ်းႁပ်ႉလႆႈ ၵူႈၸိူဝ်ႉၵူႈလွင်ႈ ပဵၼ်ႁိုဝ်မႃးၵေႃႈယဝ်ႉ တုၵ်ႉၶတူဝ်ၵေႃႈ တေဢမ်ႇႁဵတ်းႁႂ်ႈတုၵ်ႉၶၸႂ်၊ မႆႈတူဝ်ၼႆႉၵေႃႈ တေဢမ်ႇမႆႈၸႂ်ၼႆၼႃႇ။ ပေႃးႁဝ်းမေႃဝူၼ်ႉ မေႃဝၢင်း မေႃပွႆႇ ၸိူင်ႉၼႆၼႆႉ ပေႃးထိုင်တီႈၵမ်းလိုၼ်းသုတ်း ဢႃႇယုဢသၢၵ်ႈႁဝ်း ၶၢတ်ႇၵႂႃႇယဝ်ႉၼႆၸိုင် တၢင်းၵႂႃႇမၼ်းၼႆႉ မၼ်းတေၶိုၼ်ႈၵႂႃႇတၢင်းၼိူဝ်။ ပေႃးႁဝ်းမေႃဝႆႉဝၢင်းၸႂ်ၼႆ တၢင်းၵႂႃႇၼႆႉ ႁဝ်းတေလူင်းတၢင်းတႂ်ႈ။ ပေႃးတၢႆလူၺ်ႈလွင်ႈလေႃးၽၼႆ မၼ်းၵေႃႈပဵၼ်ပဵၵ်ႉတႃႇၼၼ်ႉၼႃႇ၊ မႆႈၸႂ်ႁိူၼ်း မႆႈၸႂ်ႁႆႈ ၸႂ်သူၼ် ၸႂ်ၼႃးၼၼ်ႉၼႃႇ။ ပေႃးတၢႆၵႂႃႇ မႆႈၸႂ်ငိုၼ်းၸႂ်ၶမ်း၊ ပေႃးတၢႆၵႂႃႇၼႆ မၼ်းၵေႃႈပဵၼ်ပဵၵ်ႉတႃႇပႆၼၼ်ႉၼႃႇ။ ပေႃးမီးလေႃးၽၼမ်ၵေႃႈ ပေႃးမႃႇၼၼမ်ၼႆႁႃႉ ပေႃးတၢႆၵေႃႈပဵၼ်ဢသုရၵၢႆႇၼၼ်ႉၼႃႇ။ မႃႇၼၼႆႉ မၼ်းပဵၼ်ႁိုဝ်လႃႇ။ ဢေႃႈ ၵၢၼ်တၢင်းလီၵေႃႈ ၵဝ်ႁဵတ်းမႃးၸႂ်ႈဢႃႈ၊ တၢၼ်းၵေႃႈ ၵဝ်လႆႈတၢၼ်းမႃး၊ သိၼ်ၵေႃႈ ၵဝ်လႆႈၵမ်မႃး၊ ၽႃႇဝၼႃႇၵေႃႈ ၵဝ်လႆႈႁဵတ်းမႃးယဝ်ႉဢႃႈ။ ပေႃးတေမႃးၼင်ႈလႄႈ ႁႂ်ႈမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇၼႆ တုၵ်ႉၶပေႃးတၢၼ်ႇၼႆႉတႄႉၵေႃႈ ပႆႇၽွမ်ႉတိူဝ်ႉ ပႆႇႁဵတ်းတိူဝ်ႉၼႆ ဢၼ်ၼႆႉပဵၼ်မႃႇၼ။ ပွင်ႇဝႃႈ ဢမ်ႇၶႂ်ႈႁဵတ်းၼၼ်ႉၼႃႇ၊ ပွင်ႇဝႃႈ ဢမ်ႇပႄႉၸႂ်ႁဵတ်း ဢၼ်တူဝ်ၸဝ်ႈၵဝ်ႇႁဵတ်းၼႆႉ တဵမ်ထူၼ်ႈယဝ်ႉၼႆ ၶႂ်ႈဝႃႈၸိူင်ႉၼၼ်။ ပေႃးတၢႆလူၺ်ႈလွင်ႈမႃႇၼၼႆႉ မၼ်းတေသုၼ်သၢၼ်ၼၼ်ႉၼႃႇ။ တၢင်းလီၵေႃႈယၢမ်ႈႁဵတ်း တၢင်းႁၢႆႉၵေႃႈယၢမ်ႈႁဵတ်း။ ပေႃးလိူၼ်မႂ်ႇ ပေႃးႁဝ်းယၢမ်ႈႁဵတ်းၵၢၼ်တၢင်းလီ မိူဝ်ႈၵၢင်ၶမ်ႈ မိူဝ်ႈၼၼ်ႉ ႁဝ်းၵႂႃႇၼွၼ်းဝတ်ႉၼွၼ်းဝႃးၼႃႇ။ ပေႃးၵၢင်ၶမ်ႈမႃးၼႆႉ ဢဝ်သိၼ်၊ ပေႃးလူင်းဝတ်ႉမႃး သမ်ႉၵႂႃႇဝဵတ်းပႃဝဵတ်းႁွႆၼႆႉ ႁႅမ်ပဵတ်းႁႅမ်ၵႆႇႁႅမ်ပႃၼႆႉ မၼ်းသုၼ်သၢၼ်လေႃးလႄးၵၼ်ၼႃႇ။ ႁဵတ်းလီယဝ်ႉႁဵတ်းႁၢႆႉလေႃးလႄးၵၼ်ၼၼ်ႉၼႃႇ။ ပေႃးၵၢင်ၶိုၼ်းမႃးၵေႃႈ ပဵၼ်ၶုၼ်ၽီၼၢင်းၽီၼင်ႇၵဝ်ႇ။ ပေႃးၵၢင်ဝၼ်းမႃး သမ်ႉၵႂႃႇတူၵ်းၼႃးလၢႆးလႄႈသင် ပဵၼ်ပဵၵ်ႉတႃႇ ဢိုပ်းၶဝ်ႈဢိုပ်းယၢတ်ႇၼၼ်ႉလႄႈသင် ပဵၼ်ဢသုရၵၢႆႇၼၼ်ႉလႄႈသင် ၵွပ်ႈပိူဝ်ႈႁဵတ်းလေႃးလႄးသုၼ်သၢၼ် ပဵၼ်ၽွၼ်း ၼႆႉ ပေႃးတၢႆလူၺ်ႈလွင်ႈမႃႇၼ။ ပေႃးတၢႆလူၺ်ႈလွင်ႈမေႃးႁၼႆႉ မေႃးႁၼႆႉ မၼ်းဢမ်ႇႁူႉဝႃႈ လၵ်းသိင်ႇၽိတ်းဢႃႈ ဢၼ်လႂ်လီဢဝ် ဢၼ်လႂ်ဢမ်ႇလီဢဝ်ၵေႃႈ ဢမ်ႇႁူႉဢႃႈ ဝၵ်ႉဢၼ်လႂ်ၵေႃႈ ဢမ်ႇလႆႈ။ ပေႃးတၢႆမဵဝ်းၼၼ်ႉၼႆႉ ၵေႃႈပဵၼ်သတ်းတိရိတ်ႉသၢၼ်ႇ။ ပေႃးတၢႆလူၺ်ႈလွင်ႈတေႃးသ ၸႂ်လမ်ၸႂ်ၵမ်ႇ ၸႂ်ဢမ်ႇလီ ၼႄးၵေႃႉၼႆႉ ၼႄးၵေႃႉၼႃႈ ဢၵုသူဝ်ႇ တီႈတူဝ်ၸဝ်ႈၵဝ်ႇ ယၢမ်ႈႁဵတ်းမႃးၼၼ်ႉ ဢီႈလွၼ်ႇဢီႈၼိုင်ႈၼႆႉၵေႃႈ ၽုတ်းဢွၵ်ႇမႃး။ ပေႃးၽုတ်းဢွၵ်ႇမႃးယဝ်ႉၼႆႉၵေႃႈ တၢင်းၵႂႃႇမၼ်းၼႆႉ တေၵႂႃႇၼႃးလၢႆး။ ပေႃးႁဝ်းဢမ်ႇဝႆႉဝၢင်းၸႂ် တၢႆလူၺ်ႈလွင်ႈလေႃးၽ တေႃးသ မေႃးႁ မႃႇၼၼႆႉ တၢင်းၵႂႃႇမၼ်းၼႆႉ လူင်းတၢင်းတႂ်ႈ။ ပေႃးတၢႆလူၺ်ႈလွင်ႈဢၼတ်ႉတ မၼ်းဢမ်ႇၸႂ်ႈဢၼ်ၼႆႉ ၸိူဝ်းလွင်ႈဢမ်ႇၸႂ်တိတ်းၸႂ်ၸပ်းၸႂ်ပႅင်း ဝူၼ်ႉ ပေႃးလုၵ်ႈပေႃႇမႃး ဢမ်ႇမီးလုၵ်ႈ၊ ႁိူၼ်းပေႃႇမႃး ဢမ်ႇမီးႁိူၼ်း၊ ဝၢၼ်ႈပေႃႇမႃး ဢမ်ႇမီးဝၢၼ်ႈ၊ မိူင်းပေႃႇမႃး ဢမ်ႇမီးမိူင်း၊ ပီႈၼွင်ႉပေႃႇမႃးၵေႃႈ ဢမ်ႇမီးပီႈမီးၼွင်ႉ၊ မၼ်းပဵၼ်ဢၼတ်ႉတလႄႈ ဢမ်ႇဝႃႈလႆႈ။ ၵွပ်ႈပိူဝ်ႈသင်ၼႆ ႁဝ်းၵိူတ်ႇမႃးၼႆႉၵေႃႈ ဢမ်ႇမီးၽႂ်မႃးၸွမ်းႁဝ်းၼင်ႇၵဝ်ႇ။ တင်ႈတႄႇႁဝ်းမႃးတႄႇပတိသၼ်ႇထီႇၼႆႉ တေႃႈၼင်ႇၶႃၵေႃႈ ယင်းဢမ်ႇပႆႇမီး၊ ႁူဝ်ယင်းဢမ်ႇပႆႇမီး၊ မိုဝ်းယင်းဢမ်ႇပႆႇမီး၊ တိုၵ်ႉပဵၼ်ၵွၼ်ႈလိူတ်ႈၼႆႉ။ ပေႃးမၼ်းယႂ်ႇယႂ်ႇမႃး မၼ်းၸင်ႇလႆႈၽုတ်းဢွၵ်ႇ မီးႁူဝ် မီးၶႃ မီးမိုဝ်းမႃးလူး။ ၸင်ႇဝႃႈ ယႃႇပေဝႃႈသင်ဢႃႈ၊ ႁူဝ်ၵေႃႈယင်းဢမ်ႇမီး၊ ၶႃၵေႃႈယင်းဢမ်ႇမီး၊ မိုဝ်းၵေႃႈယင်းဢမ်ႇမီး။ ဢၼ်ပီႈၼွင်ႉ ဢၼ်ပဵၼ်ၽူဝ်မေး ပဵၼ်လုၵ်ႈလၢင်းၵၼ်ၼၼ်ႉ ၶႅၼ်းႁၢႆႉၼႃႇ မၼ်းဢမ်ႇမႃးၸွမ်းႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇမီးတႄႉ ဢၼ်ဝႃႈ ႁႂ်ႈႁဝ်းမေႃၸုၼ်ႉၽႃႈဝၢင်းသေၼႆၼႆႉ ပေႃးဝႃႈမၼ်းၶၢတ်ႇၵႂႃႇၵေႃႈ မၼ်းၵေႃႈႁွတ်ႈထိုင်မိူင်းၽီ မိူင်းသဝၼ်ၸၼ်ႉၽႃႉ မၼ်းၵေႃႈ မၼ်းလႆႈၸၢင်ႇပူၺ်ၵမ်းလဵဝ်။ ပေႃးမေႃတၢႆၵေႃႈ ၵႂႃႇတီႈလီၼၼ်ႉၼႃႇ၊ ပေႃးဢမ်ႇမေႃတၢႆၵေႃႈ ၵႂႃႇတီႈၸႃႉၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်လမ်ႇလွင်ႈ ပုၼ်ႈတႃႇဢၼ်ႁဝ်းပဵၼ်ပုတ်ႉထသႃႇသၼႃႇၼႆႉၵေႃႈ လီႁူႉဝႆႉယူႇ သဵတ်ႈၸႃႇတြႃး ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ ဢၼ်လႂ်ပဵၼ်တႃႇၼ သီႇလ တႃႇၼ လွင်ႈလူႇလွင်ႈတၢၼ်း မေႃယိုၼ်ႈမေႃပၼ် ၵေႃႈပဵၼ်တႃႇၼၼင်ႇၵဝ်ႇ။ ႁွင်ႉဝႃႈ လွင်ႈတႃႇၼ သိၼ် သီႇလၼႆႉ ႁဝ်းၵမ်သိၼ်ႁႃႈ သိၼ်ပႅတ်ႇ ၵေႃႈပဵၼ်သိၼ်သီႇလ။ သမႃႇထိၼၼ်ႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် သမႃႇထိ။ ဝိပသ်သၼႃႇၼၼ်ႉၼႆႉ ႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇ။ ၵူၺ်းၵႃႈ ၼႂ်းၸိၵ်းၼႂ်းၸွမ် ၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ဢၼ်ထုၵ်ႇလီႁဵတ်းၵုသူဝ်ႇ တီႈဢၼ်မၼ်းမျၢတ်ႈလိူဝ်ပိူၼ်ႈၼႆႉ ပဵၼ်သင်၊ ပဵၼ်ဝိပသ်သၼႃႇမိူဝ်ႈလဵဝ်။ ၵုသူဝ်ႇတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇလီႁႃႉ လီယူႇ၊ ဢမ်ႇမျၢတ်ႈႁႃႉ မျၢတ်ႈယူႇ၊ ၵူၺ်းၵႃႈ မၼ်းဢမ်ႇၶိုတ်း ဝိပသ်သၼႃႇ ဢမ်ႇၶိုတ်းတႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ။ ၵၢၼ်ဝိပသ်သၼႃႇၼႆႉ မၼ်းတေပိၵ်ႉဢပႄႇသီႇၽုမ်ႇမိ ၼႂ်းဢပႃႇယၽုမ်ႇတင်းသီႇၼႆႉ မၼ်းတေပိၵ်ႉပႅတ်ႈဢႃႈ ႁဝ်းဢမ်ႇၵႂႃႇၵိူတ်ႇဢႃႈ။ မၼ်းတေပိုတ်ႇၽတူၼိပ်ႉပၢၼ်ႇ ပိုတ်ႇၽတူမိူင်းၽီ ပိုတ်ႇၽတူမိူင်းသၢင် ပိုတ်ႇၽတူၼိပ်ႉပၢၼ်ႇ။ ၵူၺ်းဝႃႈ ပေႃးပိုတ်ႇယဝ်ႉ ဢမ်ႇပွၵ်ႈၶိုၼ်းတၢင်းလင်၊ မၼ်းၵႂႃႇ ၵႂႃႇထႅင်ႈတိၵ်းတိၵ်းၵၼ်ၼႃႇ တေႃႇထိုင်ပေႃးႁွတ်ႈထိုင်တီႈၼိပ်ႉပၢၼ်ႇၼႃႇ။ ၽၵ်းတူမိူင်းၽီၵေႃႈပိုတ်ႇ ၽၵ်းတူမိူင်းသၢင်ၵေႃႈပိုတ်ႇ ၽၵ်းတူၼိပ်ႉပၢၼ်ႇၵေႃႈပိုတ်ႇဝႆႉထႃႈၵမ်းလဵဝ် သၢမ်ထၢပ်ႈသၢမ်ၸၼ်ႉ။ ပေႃးၵႂႃႇၵေႃႈ ၵႂႃႇထိုင်ၼိပ်ႉပၢၼ်ႇပုၼ်ႉၼႃႇ။ တေပွၵ်ႈၶိုၼ်းမႃးတႄႉ မၼ်းဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇ။ မၼ်းတိုၼ်းတေလႆႈၶိုၼ်ႈတၢင်းၼိူဝ် ပေႃးႁဝ်းတၢႆလူၺ်ႈလွင်ႈဢၼတ်ႉတ။ ပေႃးႁဝ်းတၢႆလူၺ်ႈလွင်ႈဢတ်ႉတၼႆတႄႉ ဢပႄႇသီႇၽုမ်ႇမိၼႆႉ ႁပ်ႉတွၼ်ႈႁဝ်းသေႇသေႇ။ မၼ်းလူင်းၼႆႉ မၼ်းဝႆးၼႃႇ မိူၼ်ႁဝ်းၶိုၼ်ႈလွႆ ၶိုၼ်ႈလွႆၸၼ်ႉၼႆႉ ယၢပ်ႇဢႃႈ။ ဢၼ်လူင်းၼႆႉ မၼ်းဝႆးဝႃႈ မိူၼ်ၼမ်ႉဢႃႈ။ တႃႇမၼ်းတေမဵဝ်းဢၼ်ၶိုၼ်ႈလွႆၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇ။ ၼမ်ႉၼႆႉ ပေႃးထွင်ႈလူင်းလွႆၼႆႉ မၼ်းလူင်းဝႆးၼၼ်ႉၼႃႇ။ ပေႃးထွင်ႈၼႆႉ မၼ်းၶိုၼ်ႈလႆႈလူးတၢင်းၼိူဝ်ၼၼ်ႉ မိူၼ်ၼၼ်ၼင်ႇၵဝ်ႇ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶိုဝ်းႁဝ်းပေႃးႁူႉတီႈပွင်ႇဝႃႈ ဢၼတ်ႉတပဵၼ်သင် ဢီႈသင်ပဵၼ်ဢၼတ်ႉတ၊ ဝိပသ်သၼႃႇပဵၼ်သင် ဢၼ်ၼၼ်ႉသင်ပဵၼ်ဝိပသ်သၼႃႇ။ ဝိပသ်သၼႃႇၼႆႉ ႁူႉႁၼ်တၼ်းၸွမ်း ဢဝ်ၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် ဝႃႈမၼ်းဢမ်ႇၸႂ်ႈၶွင်ႁဝ်း ၼၼ်ႉၼႃႇ။ ဢဝ်ၺၢၼ်ႇပိင်ႇၺႃႇ ႁၼ်ၸႅင်ႈၸႅင်ႈလႅင်းလႅင်းလီလီ။ ပုတ်ႉထ ပုတ်ႉထ ၽူႈႁူႉၽူႈတိုၼ်ႇ ႁူႉတုၵ်ႉၶ ၼၼ်ႉၼႃႇ တိုၼ်ႇယဝ်ႉၵေႃႈ ဢမ်ႇတၢႆ ၼၼ်ႉၼႃႇ ပုတ်ႉထၼႆႉ။ ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇတၢႆ။ ၽႃႇသႃႇၼႆႉ ၽႃႇသႃႇၵေႃႈ ၸႅင်ႈလႅင်းတီႈၵတ်းယဵၼ် ႁၼ်ယူႇလီလီ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်တုၵ်ႉၶ။ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ ပဵၼ်ၵူၼ်းပုတ်ႉထသႃႇသၼႃႇ။ ႁဝ်းပဵၼ်ၼႆဝႃႈ ဢမ်ႇပဵၼ်ႁႃႉၼႆၵေႃႈ ႁဝ်းၵေႃႈ ၵွႆႈထွမ်ႇဝႆႉလႄႈ ဢဝ်ၶဝ်ႈၸႂ်တူၺ်းလီလီ။ ပေႃးႁဝ်းဢမ်ႇပႆႇပဵၼ်ၼႆၵေႃႈ ၶတ်းၸႂ်ႁႂ်ႈမၼ်းပဵၼ်ၼႃႇ။ ဢမ်ႇၸႂ်ႈဝႃႈ ပဵၼ်ၼႂ်းလိၵ်ႈၼႂ်းလၢႆး ပဵၼ်ၼႂ်းမၵ်ႉပုင်ႇတိၼ်ႇ ပဵၼ်ၼႂ်းသဵၼ်ႈႁေႃႁိူၼ်း ပဵၼ်ၼႂ်းၽိင်ႈထုင်း ဢမ်ႇၸႂ်ႈ။ ပုတ်ႉထသႃႇသၼႃႇၼႆႉ မၼ်းလူဝ်ႇပဵၼ်တီႈၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်။ တေလႆႈႁပ်ႉႁူႉယူႇၼႂ်းတူဝ်ၼႂ်းၸႂ်ၼႆႉ ၸင်ႇတေၵိုင်ႇတၢၼ်ႇဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈလႄႈ ၶိုဝ်းလႄႈတွင်းဝႆႉဝႃႈ ပုတ်ႉထသႃႇသၼႃႇၼႆႉ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၽႃႇသႃႇ ႁၼ်တုၵ်ႉၶ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်ၸဵပ်း ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ၸဵပ်းတီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ တုၵ်ႉၶတီႈမၼ်းဢၼ်လႆႈႁပ်ႉႁူႉယူႇၼၼ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းမၼ်းၼႃႇ ပဵၼ်ၵူၼ်းပုတ်ႉထသႃႇသၼႃႇ။ ပေႃးႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆ တႃႇႁဝ်းဢမ်ႇပဵၼ်ဢရိယႃႇၼႆ မၼ်းဢမ်ႇမီး။ ပေႃးႁဝ်းယူႇမၼ်းၼႆ တိုၼ်းပဵၼ်မၼ်းမၼ်း ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ တိုၼ်းတေလႆႈထူပ်းလႆႈၺႃးမၼ်းမၼ်း။ ပေႃးႁဝ်းပဵၼ်တႄႉ ပေႃးႁဝ်းဢမ်ႇပဵၼ်တႄႉၵေႃႈ ပဵၼ်ၸွမ်းၽိင်ႈၸွမ်းထုင်းတႄႉၵေႃႈ မၼ်းငၢႆႈငၢႆႈၼၼ်ႉၼႃႇ မၼ်းၵႆ။ မၼ်းၸႂ်ႈတေလႆႈယွၼ်းလႆႈၶေႃဢဝ် လႆႈသူးတွင်းဢဝ် မၼ်းလႆႈဢႃႈ တေလႆႈႁဵတ်းဢဝ်ဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းၵေႃႈဢွၼ်ၵၼ်မႃးႁဵတ်းဢဝ်ဢႃႈ။ ၼင်ႇႁိုဝ်လႄႈ ႁဝ်းတေလႆႈတီႈဢၼိ ႁဝ်းတေလႆႈတီႈၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈၼၼ်ႉၼႆၵေႃႈ ႁဝ်းၵေႃႈယၢၵ်ႈတူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ် တေဝႃႈမီးၶႃ ပေႃးဢဝ်ၼင်ဢွၵ်ႇ သမ်ႉမီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ သမ်ႉမီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ သမ်ႉမီးလုၵ်ႇ၊ ၶႃၼၼ်ႉၵေႃႈဢမ်ႇမီးဢႃႈ။ ပေႃးဝႃႈမၼ်းမီး ပေႃးဝႃႈမၼ်းမီးၶဝ်ႇ သင်ဝႃႈမၼ်းမီးၶဝ်ႇၼႆ ပေႃးဢဝ်ၼင်ဢွၵ်ႇၵေႃႈမီးၼိူဝ်ႉ၊ ဢဝ်ၼိူဝ်ႉဢွၵ်ႇၵေႃႈမီးဢဵၼ်၊ ဢဝ်ဢဵၼ်ဢွၵ်ႇၵေႃႈမီးလုၵ်ႇ ၵူၺ်းၼင်ႇၵဝ်ႇ။ ႁူဝ်ၶဝ်ႇၼႆႉၵေႃႈဢမ်ႇမီး ႁၢႆပႅတ်ႈယဝ်ႉ။ မၼ်းမီးတီႈလႂ်။ ဢၼ်ၼႆႉ ႁဝ်းႁူႉတီႈပွင်ႇမၼ်းဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ပေႃးႁဝ်းၼင်ႈတူၺ်းၵႂႃႇယဝ်ႉၼႆ မၼ်းတေၸဵပ်းတီႈၵူၼ်ႈ တေၶိုၼ်ႈမႂ်ႇမႃး ႁူဝ်ၸဵပ်း ၶႃၸဵပ်း ဢႅဝ်ၸဵပ်း ၵူၼ်ႈၸဵပ်း တွင်ႉၸဵပ်း မၼ်းႁူႉၸဵပ်းလႆႈငၢႆႈငၢႆႈၼႆ ၵူၼ်ႈၸဵပ်းလႄႈ ဢႅဝ်ၸဵပ်း ၶႃၸဵပ်းၼၼ်ႉၼႃႇ။ ဢၼ်ၼႆႉ မၼ်းတိုၼ်းႁဵတ်းၵၢၼ်သေႇသေႇ။ ဢႅဝ်ၵေႃႈဢမ်ႇမီး ဢၼတ်ႉတ၊ ၵူၼ်ႈၵေႃႈဢမ်ႇမီး ဢၼတ်ႉတ၊ ၶႃၵေႃႈဢမ်ႇမီး ဢၼတ်ႉတ၊ ဢႅဝ်ၵေႃႈဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ တွင်ႉၵေႃႈဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ ၶႃၵေႃႈဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉ လၢႆးမၼ်း ပေႃးႁဝ်းၼင်ႈ ပေႃးမၼ်းၸဵပ်းၵူၼ်ႈ ၶိုၼ်ႈမႂ်ႇၵႅၼ်ႇမႃးတီႈတူဝ်ၼႆႉၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၵဝ်ဢႃႈ၊ ၸဵပ်းတူဝ်ၼႆႉ ဢမ်ႇၸႂ်ႈၵဝ်ဢႃႈ၊ ၶႃၼႆႉ မၼ်းဢမ်ႇၸႂ်ႈၵဝ်ဢႃႈ၊ ဢၼတ်ႉတ ဢမ်ႇၸႂ်ႈၵဝ် ၼႆႉ။ ၵႃႈၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပႆႇယဝ်ႉၵေႃႈ ဢမ်ႇဝူၼ်ႉသင်။ ၵႃႈၼႆႉ ပေႃးမၼ်းၵႂႃႇဝူၼ်ႉတၢင်းလင်ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းဝူၼ်ႉတၢင်းလင်။ သင်ဝႃႈမၼ်းဝူၼ်ႉတၢင်းၼႃႈၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းဝူၼ်ႉတၢင်းၼႃႈ။ သင်ဝႃႈမၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းဝူၼ်ႉသင်လႃးလႃး။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵူၺ်းၼင်ႇၵဝ်ႇ။ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈလူး။ ပဵၼ်ႁိုဝ်ၵေႃႈ ဢမ်ႇၸၢင်ႈဢဝ်ပွၵ်ႈၶိုၼ်းမႃးလႆႈယဝ်ႉၼႃႇ။ မိူဝ်ႈဝႃးၼၼ်ႉ မိူဝ်ႈၵၢင်ၼႂ်ၸဝ်ႉၼၼ်ႉ မိူဝ်ႈပူၼ်ႉမႃးၼၼ်ႉ ဢမ်ႇၸၢင်ႈဢဝ်ၶိုၼ်းဢဝ်လူး။ ႁဝ်းတေၵုမ်ႇၵႂႃႇဝူၼ်ႉယူႇတိၵ်းတိၵ်းၵေႃႈ မၼ်းဢမ်ႇမီးၽွၼ်းလီသင်ဢႃႈ။ တၢင်းလင်ပူၼ်ႉမႃးၼႆႉ မိူၼ်ၵူၼ်းတၢႆၵူၺ်း။ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်သင်ၵေႃႈ ဢမ်ႇႁူႉလႆႈလူးၼႃႇ။ မိူဝ်ႈၽုၵ်ႈတေပဵၼ်ႁိုဝ် ဝူင်ႈၼႃႈမႃးတေပဵၼ်ႁိုဝ် လိူၼ်ၼႃႈပီၼႃႈမႃးတေပဵၼ်ႁိုဝ် ဢမ်ႇႁူႉလႆႈလူး။ ႁဝ်းၵုမ်ႇၵႃႈၵႂႃႇဝူၼ်ႉယူႇၵေႃႈ မိူၼ်ၵူၼ်းၼွၼ်းလပ်းၼႆႉၼႃႇ။ ပေႃးမိုၼ်းတႃမႃးၵေႃႈ ဢမ်ႇမီးသင်တႄႉ ႁၢႆမူတ်း။ ဢၼ်ႁဝ်းႁၼ်ယူႇ သမ်ႉဢမ်ႇဝူၼ်ႉၸဵၼ်းၸႃး၊ ဢၼ်ႁဝ်းဝူၼ်ႉၸဵၼ်းၸႃးၵေႃႈ သမ်ႉဢမ်ႇႁၼ်ၵေႃႈ မိူၼ်ၵူၼ်းတႃမွတ်ႇၵႂႃႇၼင်ႇၵဝ်ႇ။ မိူၼ်ႁဝ်းမႃးၼင်ႈ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵေႃႈ သမ်ႉဢမ်ႇဝူၼ်ႉၼႆႉ ပွႆႇႁႂ်ႈမၼ်းၸဵပ်းယူႇ။ ဢမ်ႇသူၼ်ၸႂ်မၼ်းၼႆ ၸိူင်ႉၼႆ ဢမ်ႇဢဝ်ၸႂ်သႂ်ႇမၼ်းၼႆ ၸိူင်ႉၼႆၼႆႉၵေႃႈ ပွင်ႇဝႃႈ မိူၼ်ၵူၼ်းတႃမွတ်ႇၵႂႃႇၼင်ႇၵဝ်ႇ။ တီႈဢၼ်မၼ်းၽွင်ႈပိဝ်ၵႃႈဝႃႈၵႃႈပဵၼ်ၼႆႉၵေႃႈ ပိူဝ်ႈသင် ၸႂ်ၼႆႉ ပေႃးဢမ်ႇထိင်းလႆႈ မၼ်းပဵၼ်သင် ဝႃႈပဵၼ်တၢၼ်ႇၼႆႉတၢၼ်ႇၼိူဝ် ၸႂ်ၼႆႉ ၵမ်းၵေႃႈပိဝ် ၵမ်းၵေႃႈသူႈသီႈသုၵ်ႉသၵ်ႉ ၵမ်းၵေႃႈဝူၼ်ႉလွင်ႈတႂ်ႈလွင်ႈၼိူဝ် ၸဵပ်းၵေႃႈၸဵပ်း ၸႂ်ၵေႃႈပိဝ် မၼ်းပဵၼ်သင် ပဵၼ်တၢၼ်ႇၼႆႉတၢၼ်ႇၼိူဝ်လႃႇၼႆႉ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇၸီႉသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈ ႁဝ်းဢမ်ႇၸီႉသင်ႇလႆႈ။ တႄႇဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵူၺ်းၵႃႈ ပေႃးၶႂ်ႈမၼ်းၼိမ်ၼႆၵေႃႈလႆႈယူႇ၊ ၶႂ်ႈမၼ်းၽွင်ႈပိဝ်ၵႂႃႇတၢင်းလႂ်ၼၼ်ႉ တႄႇဝႃႈ ယႃႇပေၵႆႉၽိုၼ်ႉ ယႃႇပေၵႆႉၼိုင် ယႃႇပေၵႆႉၶၢႆႉၵႆႉယၢႆႈ။ မၼ်းၸဵပ်း မၼ်းၵူၼ်ႉၶိုၼ်ႈမႃးၼႆၵေႃႈ ယႃႇပေၵူဝ်မၼ်း တူၺ်းႁႂ်ႈမၼ်းပေႃးသုတ်းသုတ်း။ ဝႆႉၸႂ်ဝႃႈ ႁဝ်းယူႇၼႂ်းတွင်ႉ ယင်းဢမ်ႇပဵၼ်သင် 9 လိူၼ် 10 လိူၼ်ၼႆႉ ၼွၼ်းၶူတ်ႉၶူၺ်ႇဝႆႉၵေႃႈ ၵိူတ်ႇမႃးၵေႃႈ ယင်းဢမ်ႇတၢႆၼင်ႇၵဝ်ႇ။ ႁူၵေႃႈလီ တႃၵေႃႈလီ ၶႃၵေႃႈလီ မိုဝ်းၵေႃႈလီၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မိုဝ်းတေပုတ်း ၶႃတေပုတ်းလူး။ ႁဝ်းယူႇၼႂ်းတွင်ႉ ၶၢဝ်းတၢင်းပဵၼ် 9 လိူၼ် 10 လိူၼ်ၼႆႉ ဢွၵ်ႇမႃးၵေႃႈ သမ်ႉလီယူႇၼၼ်ႉၼႆႉ။ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ ယင်းတဵမ်ထူၼ်ႈယူႇၼၼ်ႉ။ ၵေႃႈၼႆ ပေႃးမႃးၼင်ႈတြႃး သမ်ႉၵူဝ် 2 ၸူဝ်ႈမူင်းဢႃႈ၊ ၵူဝ် 1 ၸူဝ်ႈမူင်းၼႆႉ မၼ်းၶိုၵ်ႉဢဝ်။ ဢၼ်တႃႇတေၵိူတ်ႇၼႆႉ သမ်ႉဢမ်ႇၵူဝ်ဢႃႈ၊ တႃႇတေတၢႆ သမ်ႉဝႃႈၵူဝ်ဢႃႈ။ ဢၼ်ၵိူတ်ႇပဵၼ်တုၵ်ႉၶၼႆႉ သမ်ႉဢမ်ႇၵူဝ်။ ၵေႃႈၵိူတ်ႇယူႇၼႂ်းတွင်ႉၵူၼ်းလႄႈသင် တွင်ႉဝူဝ်းတွင်ႉၵႂၢႆးလႄႈသင်ၼႆႉ ၶဝ်ၸႂ်ႉၶၢဝ်းယၢမ်းပဵၼ် 8 လိူၼ် 9 လိူၼ်ၼင်ႇၵဝ်ႇလူး၊ သမ်ႉဢမ်ႇၵူဝ်ဢႃႈ။ ႁဝ်းမႃးၼင်ႈတြႃးၼႆႉ ၶၢဝ်းတၢင်း 2 ၸူဝ်ႈမူင်းၵူၺ်း သမ်ႉဝႃႈၵူဝ်။ မၼ်းၵေႃႈပွင်ႇဝႃႈ ဢၼ်ၵိူတ်ႇၼႆႉဢမ်ႇၵူဝ် ဢၼ်တၢႆလီၵူဝ်ၼႆၼႃႇ။ ထမ်ႇမတႃႇၶွင်လုၵ်ႈလေႃးၵႁဝ်းၼၼ်ႉ ၽြႃးပဵၼ်ၸဝ်ႈသမ်ႉဝႃႈ ဢၼ်တၢႆၼႆႉဢမ်ႇလီၵူဝ် ဢၼ်ၵိူတ်ႇၼၼ်ႉလီၵူဝ်ဝႃႈ။ ၵေႃႈၸၢမ်းတူၺ်း တေဢဝ်ဢၼ်လႂ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ယႃႇပေၵူဝ်တၢႆ။ ပေႃးၶႂ်ႈၸႂ်ၼိမ်ၼႆၵေႃႈ ယႃႇပေၵႆႉၽိုၼ်ႉၵႆႉၼိုင်။ ပေႃးမၼ်းၽိုၼ်ႉၼိုင် ပေႃးမၼ်းၸဵပ်းမႃးယဝ်ႉၼႆၵေႃႈ မၼ်းတိုၼ်းၼိမ်ၵႂႃႇႁင်းမၼ်းဢႃႈ။ မၼ်းၸၢင်ႈၵႂႃႇတၢင်းလႂ်၊ ၶႂ်ႈၵႂႃႇၵေႃႈ မၼ်းၵႂႃႇလႆႈ၊ မၼ်းတိုၼ်းတေမႃးတီႈဢၼ်ၸဵပ်းမၼ်းတိၵ်းတိၵ်းဢႃႈ။ ပေႃးမၼ်းမႃးယဝ်ႉၼႆၵေႃႈ ႁဝ်းၵေႃႈလူဝ်ႇဝူၼ်ႉႁတ်းႁတ်းႁၢၼ်ႁၢၼ်။ ဢေႃႈ မၼ်းမႃးယူႇမိူဝ်ႈလဵဝ် ပဵၼ်ယူႇမိူဝ်ႈလဵဝ်ၼႆႉ မႃးတီႈတူဝ်ၵေႃႈ ဢမ်ႇမီးတူဝ်၊ မႃးတီႈၶႃၵေႃႈ ဢမ်ႇမီးၶႃ၊ မႃးတီႈဢႅဝ်ၵေႃႈ ဢမ်ႇမီးဢႅဝ်၊ မႃးတီႈလင်ၵေႃႈ ဢမ်ႇမီးလင်။ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်။ ပေႃးမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ် ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇ ၸႃႉလူႇလူႇ။ တွၼ်ႈႁဝ်းၼင်ႈတြႃးၼႆႉၵေႃႈ မိူၼ်ၵၼ်။ မၢင်ပွၵ်ႈ ပေႃးမၼ်းၼင်ႈၼႆ ပေႃးၸဵပ်းဢဝ် ယင်းဢမ်ႇတၼ်းသင်တိူဝ်ႉ ပေႃးၼင်ႈလူင်းၵႂႃႇၵေႃႈ ပေႃးၸဵပ်း ပေႃးၶိုၼ်ႈ ပေႃးႁတ်း ပေႃးႁုတ်းၵႂႃႇမူတ်းယဝ်ႉ။ ၵူၺ်းၵႃႈ မၢင်ပွၵ်ႈ ပေႃးမႃးၼင်ႈၼႆ ၸဵပ်းၼႆႉ ပႄႉၼၢၼ်းမႃး၊ ၼင်ႈသိုဝ်ႈၵေႃႈ ၸဵပ်းၵေႃႈဢမ်ႇၵိူတ်ႇ၊ ပေႃးဢမ်ႇၸႂ်ႈ ၸူဝ်ႈမူင်း ၸူဝ်ႈမူင်းပၢႆမႃးၼႆ ၸဵပ်းၵေႃႈဢမ်ႇပႆႇႁၼ်တိူဝ်ႉ။ မၢင်ပွၵ်ႈ မႃးၼင်ႈယူႇ တေဝႃႈၸဵပ်းၵေႃႈဢမ်ႇၸႂ်ႈ၊ တေဝႃႈဢမ်ႇၸဵပ်းၵေႃႈ သမ်ႉၸႂ်ႈယူႇ။ ၼႆႉၵေႃႈ သမ်ႉၸၢင်ႈမီး။ တေဝႃႈ မၼ်းၸဵပ်းၵူႈၶိင်ႇၵေႃႈ ဢမ်ႇၸဵပ်းလူး။ ဢၼ်ႁဝ်းမႃးၼင်ႈၼႆႉ ဝူၼ်ႉတူၺ်းလီလီ။ ၵူၼ်းႁဝ်းၼႂ်းလူၵ်ႈလေႃးၵ လွၼ်ႉႁဝ်းယူႇႁေႃယူႇႁိူၼ်း ႁဝ်းၵိူတ်ႇမႃး 1 ဝၼ်း ပူၼ်ႉမႃးဝၼ်းၼိုင်ႈ ဝူင်ႈၼိုင်ႈ လိူၼ်ၼိုင်ႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ 1 ဝၼ်း 1 ဝၼ်းၵေႃႈ ဢမ်ႇမိူၼ်ၵၼ်။ မၢင်ပွၵ်ႈ ပေႃးၵၢင်ၼႂ်ၸဝ်ႉမႃးၼႆႉ ပေႃးယုမ်ႉယုမ်ႉၶူဝ်ၶူဝ်ဝႆႉဢႃႈ လီပျေႃႇလီသိူဝ်းၼႃႇ။ ၵူၺ်းၵႃႈ မၢင်ပွၵ်ႈ ပေႃးတိုၼ်ႇမႃးၼႆႉ ၼႃႈပေႃးဝီႇပေႃးႁဵဝ်ႇ ၸႂ်ပေႃးဢမ်ႇလီသေဢိတ်းဢႃႈ၊ ၸႂ်ပေႃးၸႃႉပေႃးႁၢႆႉၵႂႃႇ မူတ်းမူတ်းၵေႃႈမီး။ 1 ဝၼ်း 1 ဝၼ်းၼႆႉ ဢမ်ႇမိူၼ်ၵၼ်ၼႃႇ။ မၢင်ပွၵ်ႈ ဝၼ်းၼိုင်ႈ သၢမ်ပွၵ်ႈသီႇၶိင်ႇၼႆႉ ႁဝ်းဝႃႈ ၵၢင်ၼႂ်ၸဝ်ႉၵေႃႈ ပဵၼ်မဵဝ်းၼိုင်ႈ၊ ပၢႆးၶိုၼ်ႈမႃးၵေႃႈ ပဵၼ်မဵဝ်းၼိုင်ႈ၊ ၵၢင်ဝၼ်းမႃး ပဵၼ်မဵဝ်းၼိုင်ႈ၊ ဝၢႆးဝၼ်းမႃး သမ်ႉပဵၼ်မဵဝ်းၼိုင်ႈ၊ ၶမ်ႈမႃး သမ်ႉပဵၼ်မဵဝ်းၼိုင်ႈ။ ၸႂ်ႁဝ်းၼႆႉ လႅၵ်ႈလၢႆႈၵႂႃႇတိၵ်းတိၵ်း ဢမ်ႇမိူၼ်ၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ တေဝႃႈတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵူၼ်းႁဝ်းထမ်ႇမတႃႇ ၶွင်လူၵ်ႈလေႃးၵၼႆႉ မၼ်းၵူဝ်။ ပေႃးဝႃႈတုၵ်ႉၶမႃးၼႆႉ မၼ်းတိုၼ်းၵူဝ် ႁင်းၽႂ်ႁင်းမၼ်းၼၼ်ႉၼႃႇ။ ၽႂ်ၵေႃႈဢမ်ႇၶႂ်ႈယၢပ်ႇ ၽႂ်ၵေႃႈဢမ်ႇၶႂ်ႈၶၢမ်ႇ ပေႃးမၼ်းတုၵ်ႉၶၼႆႉ။ ပေႃးဝႃႈသုၶၼႆ ၵေႃႉလႂ်ၵေႃႈ လႅၼ်ႈဢဝ် လႅၼ်ႈၶဝ်ႈ လႅၼ်ႈၶဝ်ႈဢႃႈ ပေႃးဝႃႈမၼ်းသုၶမၼ်း။ ပေႃးဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ မိူၼ်ၼင်ႇမႅင်းမဝ်ႈ ဝိင်ၶဝ်ႈၾႆးဢႃႈ။ လႅၼ်ႈၽိုဝ်ႈသႂ်ႇ ၽိုဝ်ႈသႂ်ႇၼၼ်ႉၼႃႇ။ မၼ်းတေတၢႆၵေႃႈ မၼ်းဢမ်ႇႁူႉ မၼ်းလႅၼ်ႈၽိုဝ်ႈသႂ်ႇ ၽိုဝ်ႈသႂ်ႇၼၼ်ႉ။ ၵူၼ်းႁဝ်းၼႆႉ မၼ်းမိူၼ်ၼင်ႇၼမ်ႉၼႆႉ လႆလွင်ႈၸွမ်းၼမ်ႉၼႃႇ။ ထၢင်ႇဝႃႈသုၶၼႆႉ မၼ်ႈၵိုမ်းၼႆႉ ထၢင်ႇဝႃႈတုၵ်ႉၶၼႆႉ ပၢႆႈလႆႈ ထၢင်ႇဝႃႈသုၶၼႆႉ ႁႃလႆႈ။ တီႈတႄႉ မၼ်းဢမ်ႇပဵၼ်ၸိူင်ႉၼၼ်ၼႃႇ။ ဢၼ်သုၶ ဢၼ်ႁဝ်းၸိူၵ်ႈႁဝ်းမၵ်ႉၼၼ်ႉ ႁႃၵိူဝ်ႈၵေႃႈဢမ်ႇပေႃး ထွမ်ႇၵိူဝ်ႈၵေႃႈဢမ်ႇဢိမ်ႇ ႁၼ်ၵိူဝ်ႈၵေႃႈဢမ်ႇဢိမ်ႇ ၵိၼ်ၵိူဝ်ႈၵေႃႈဢမ်ႇမေႃဢိမ်ႇ ၼုင်ႈၵိူဝ်ႈၵေႃႈဢမ်ႇမေႃဢိမ်ႇ ၸိူၵ်ႈၵိူဝ်ႈၵေႃႈဢမ်ႇမေႃဢိမ်ႇ။ ၵူၺ်းၵႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ ၸၢင်ႈထွမ်ႇဢၼ်ၽိတ်း မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း ႁူလင်ၸၢင်ႈၼူမ်ဢၼ်ၽိတ်း သူပ်းဢမ်ႇၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈၼုင်ႈၸၢင်ႈၽိတ်း တိူဝ်ႉဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်းဢႃႈ။ ဢၼ်ႁဝ်းၸိူၵ်ႈ ဢၼ်ႁဝ်းႁၼ် ဢၼ်ႁဝ်းၼူမ် ဢၼ်ႁဝ်းၵိၼ် ဢၼ်ႁဝ်းထီး ဢၼ်ႁဝ်းၸိူၵ်ႈၼၼ်ႉ သမ်ႉပဵၼ်ၶွင်ၽိတ်းလွၼ်ႉလွၼ်ႉ။ ၶွင်လီသမ်ႉဢမ်ႇၶႂ်ႈလႆႈ သမ်ႉၶႂ်ႈႁႃဢၼ်လွင်ႈတၢင်းၽိတ်းတိၵ်းတိၵ်းဢႃႈ။ ဢၼ်ၼႆႉမၼ်းပဵၼ်ၽိင်ႈထုင်းထမ်ႇမတႃႇၶွင်တူဝ်ႁဝ်းၼႆႉ ပဵၼ်ၸိူင်ႉၼၼ်။ ၵေႃႈၼႆ ပေႃးမႃးၽိုၵ်းႁဵၼ်းႁူႉၼႂ်းလေႃးၵုတ်ႉတရႃႇ ၼႂ်းဝိပသ်သၼႃႇ ဢၼတ်ႉတဝိပသ်သၼႃႇယဝ်ႉၼႆၸိုင် ၼႆႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်မၼ်း။ ၵွပ်ႈပိူဝ်ႈႁဝ်းၶႂ်ႈပၢႆႈၵႂႃႇတၢင်းလႂ်ၵေႃႈ တိုၼ်းဢမ်ႇပူၼ်ႉလႆႈ။ မၼ်းမိူၼ်ၼင်ႇငဝ်းလႅၼ်ႈ လႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ တုၵ်ႉၶၼႆႉ။ ၶႂ်ႈပၢႆႈၸိူဝ်ႉပၢႆႈလႄႈ ၶႂ်ႈဝိၼ်ၼိူဝ်ၵၢင်ႁၢဝ်ၵေႃႈယဝ်ႉ ၶႂ်ႈလမ်လိၼ်ၵေႃႈယဝ်ႉ ၶႂ်ႈယူႇၼႂ်းၼမ်ႉပၢင်ႇလၢႆႇလူင်ၵေႃႈယဝ်ႉ ဢမ်ႇပူၼ်ႉလႆႈ။ တုၵ်ႉၶၼႆႉ မိူၼ်ငဝ်းလႅၼ်ႈႁႃၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ သုၶၼႆႉ ယႃႇပေတိတ်းမၼ်းၼႆႉ မၼ်းမႃးပေႃႇမႃးၵေႃႈ ႁဝ်းယႃႇပေၵႂႃႇတိတ်းမၼ်း ယႃႇပေတိတ်းပျေႃႇ တိတ်းမူၼ်ႈ တိတ်းသိူဝ်း ယဝ်ႉၵေႃႈ ယႃႇပေၵူဝ်တုၵ်ႉၶ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ပေႃးႁဝ်းဢမ်ႇၵူဝ်တုၵ်ႉၶၼႆ ႁဝ်းတေလႆႈႁဵၼ်းႁူႉ လႆႈယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼႆႉ။ ပေႃးႁဝ်းယူႇၸွမ်းမၼ်းႁႂ်ႈလႆႈၼၼ်ႉၼႆၵေႃႈ မၼ်းမိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းဢမ်ႇတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ မိူၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေၵူဝ်တုၵ်ႉၶၼႆႉ တိုၼ်းဢမ်ႇမီးၽႂ်ပူၼ်ႉလႆႈ။ တႃႇႁဝ်းတူၺ်း မၼ်းပေႃးသုတ်းပေႃးသဵင်ႈၵႂႃႇ တူဝ်ႁဝ်းၵေႃႈတေဝဝ် ၸႂ်ႁဝ်းၵေႃႈတေဝဝ်။ ဢၼ်ႁဝ်းလူႇၵေႃႈ ႁဝ်းလႆႈလူႇတႄႉတႄႉဢႃႈ၊ ဢမ်ႇၸႂ်ႈလူႇလဵၼ်ႈလဵၼ်ႈလေႃႈလေႃႈဢႃႈ။ လူႇတၢင်ႇၸိူဝ်ႉတၢင်ႇမဵဝ်း ယင်းဢမ်ႇမျၢတ်ႈလိူဝ် ႁဝ်းဢဝ်ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃးတြႃးသင်ႇၶႃႇ ၼႂ်းၸူဝ်ႈ 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်မႃးၵေႃႈယဝ်ႉယႃႇ ၵဝ်ၵေႃႈတေဢမ်ႇဢဝ်ၶိုၼ်းယဝ်ႉၼႆ ဝႆႉၸႂ်ၸိူင်ႉၼႆ။ ယႃႇပေလၵ်ႉဢဝ်ၶိုၼ်းၼႃႇ။ မၢင်ပွၵ်ႈႁဝ်းလူႇ ႁဝ်းၵႆႉလၵ်ႉဢဝ်ၶိုၼ်းၼႃႇ။ လၵ်ႉဢဝ်ၶိုၼ်းၸိူင်ႉၼႆ မိူဝ်ႈလူႇၼႆႉ လူႇတႄႉလူႇၼႃႇ ၼင်ႈဢဝ်လီလီ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈမႃး မၼ်းလၵ်ႉၶိုၼ်းၼၼ်ႉၼႃႇ။ ပွင်ႇဝႃႈ သတိလၵ်ႉၶိုၼ်းၼႆႉ မၼ်းပေႃးၽိတ်းဢဝ်ၼႃႇၼေႃႈ။ မဵဝ်းလၵ်ႉဢၼ်ဝႃႈၼၼ်ႉ မၼ်းပေႃးၸူၼ်ပွၵ်ႈၶိုၼ်းဢဝ်ၼႃႇ။ ပဵၼ်ၸိူင်ႉၼၼ်ၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ယႃႇပေမၼ်းပဵၼ်ၸိူင်ႉၼၼ်။ လူႇၵေႃႈ ႁႂ်ႈလူႇတႄႉတႄႉ၊ ဢမ်ႇၸႂ်ႈလူႇတင်းဝၼ်းတင်းၶိုၼ်း၊ ဢမ်ႇၸႂ်ႈလူႇတင်းဝူင်ႈတင်းပီ၊ ဢမ်ႇၸႂ်ႈ တင်းလိူၼ် ဢမ်ႇၸႂ်ႈ၊ လူႇ 2 ၸူဝ်ႈမူင်းၵူၺ်းလူး။ ႁဝ်းလူႇတၢၼ်ႇၸိူဝ်ႉ ႁဝ်းတေလႆႈတၢၼ်ႇတူၼ်ႈၼေႃႈ။ ႁဝ်းလူႇဢၼ်ၼႆႉ မၼ်းမီးၵႃႈၶၼ်ၼႃႇလူး။ ႁဝ်းလူႇတႄႉ လူႇတၢၼ်ႇၸိူဝ်ႉၵူၺ်း၊ ၵူၺ်းၵႃႈ ပေႃးမၼ်းလႆႈမႃး တေလႆႈတၢၼ်ႇတူၼ်ႈၼေႃႈ။ ဢၼ်ႁဝ်းလူႇတၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းလူႇတၢၼ်ႇတူၼ်ႈ ၵူၺ်းၵႃႈ မၼ်းတေလႆႈတၢင်ႇၸိူဝ်ႉ။ မၼ်းၵိုင်ႇတၢၼ်ႇလူႇ။ ဢၼ်ႁဝ်းမႃးလူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇၼႆႉ လူႇတၢၼ်ႇၸိူဝ်ႉ ၵူၺ်းၵႃႈ ၽွၼ်းဢၵျူဝ်းမၼ်း တေလႆႈတၢၼ်ႇတူၼ်ႈ။ ႁဵတ်းၸိူင်ႉၼႆဢိတ်းၼိုင်ႈဢႃႈ။ ပေႃးႁဝ်းမႃးၼင်ႈၼႆၵေႃႈ ပေႃးမၼ်းတေၵူၼ်ႉတေၶိုၼ်ႈ ပေႃးမၼ်းၵူၼ်ႉၶိုၼ်ႈမိူၺ်ႈၵႅၼ်ႇမႃးယဝ်ႉၼႆၵေႃႈ ပေႃးမၼ်းၶႆႈၼိုင်ၶႆႈၽိုၼ်ႉ တၢင်းႁၼ်ၽိတ်းၼႆႉ ႁၼ်မႃးမီးၶႃၵဝ် ပဵၼ်ဢႅဝ်ၵဝ် ပဵၼ်ၶႃၵဝ် ပဵၼ်ၵူၼ်ႈၵဝ် ပဵၼ်ၸဵပ်းၵဝ် ပဵၼ်ၸႂ်ၵဝ် တၢင်းႁၼ်ၽိတ်း။ တၢင်းဝူၼ်ႉၽိတ်းသမ်ႉ ဝူၼ်ႉၸိူင်ႉၼိုင်ပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ မႆႈၼႃႇလူး ႁွၼ်ႉၼႃႇလူးၼႆႉ ဢၼ်ၼႆႉမၼ်းပဵၼ်တူဝ်ဢၼ်သူၼ်းသဵင်ႈသဵင်ႈ။ တၢင်းႁၼ်ၽိတ်းၼႆႉ တၢင်းဝူၼ်ႉၽိတ်းသမ်ႉ ဝႃႈၸိူင်ႉလႂ် ၼိုင်ပၼ်လႄႈ ၶၢႆႉပၼ်လႄႈ ယၢႆႈပၼ်လႄႈ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းၼႃႇ တၢင်းဝူၼ်ႉၽိတ်း။ ႁဝ်းသမ်ႉတေလႆႈဢဝ်တၢင်းႁၼ်မႅၼ်ႈၼၼ်ႉ ၶဝ်ႈၵႂႃႇသႂ်ႇ၊ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇသႂ်ႇ။ ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ၵေႃႈယဝ်ႉ တၢႆၵေႃႈ တိုၼ်းမၼ်းတၢႆဢႃႈ။ ပေႃးၵူၼ်းတၢႆ ပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆ ပဵၼ်ဢရိယႃႇ၊ ၽႂ်တၢႆၵေႃႈ တိုၼ်းတေဢမ်ႇသုမ်း။ ဝႆႉၸႂ်ၸိူင်ႉၼႆၵမ်း မၼ်းတေမွၵ်ႈၵႃႈႁိုဝ် မၼ်းတေမႃးမွၵ်ႈၵႃႈႁိုဝ် ၸၢမ်းတူၺ်းၵၼ်လီလီ လူဝ်ႇဝၢင်းတူၺ်းမၼ်းလီလီ မၼ်းတေမွၵ်ႈၵႃႈႁိုဝ်ၵေႃႈ လူဝ်ႇဝႆႉၸႂ်ႁတ်းႁတ်းၸိူင်ႉၼႆၵမ်း။ လႄႈၵေႃႈ ပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ၊ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ၸဵပ်းၼၼ်ႉၼႃႇ ပဵၼ်ထမ်း။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃး ႁၼ်ၽြႃးၸဝ်ႈ။ ပွင်ႇဝႃႈ ပေႃးႁၼ်ၸဵပ်း ႁၼ်တုၵ်ႉၶၵေႃႈ ႁၼ်တြႃး၊ ပေႃးႁၼ်တြႃးၼႆႉၵေႃႈ ႁၼ်ၽြႃး။ ပေႃးတေဝႃႈတႄႉၼႆႉ ပေႃးႁၼ်ၸဵပ်း ႁၼ်တုၵ်ႉၶၼႆႉ ပွင်ႇဝႃႈ ႁၼ်တြႃး ႁၼ်ၽြႃး။ ယႃႇပေဝႃႈ ဢၼ်ႁၼ်ၸဵပ်းၼႆႉလႄႈ မၼ်းလီဢမ်ႇၸႂ်ႈ၊ ႁၼ်တုၵ်ႉၶမႃးၼႆႉ မၼ်းလီဢမ်ႇၸႂ်ႈ။ ပေႃးဢမ်ႇႁၼ်ၵေႃႈ မၼ်းဢမ်ႇမီးၼႃႇ တြႃးၼႆႉ။ ဢေႃႈ တူဝ်ႁဝ်းၵိူတ်ႇမႃးၼႆႉ ပဵၼ်တုၵ်ႉၶၼေႃႈ၊ ထဝ်ႈၵေႃႈ ပဵၼ်တုၵ်ႉၶၼေႃႈ၊ ဢီႈသင်ၵေႃႈ ဢမ်ႇမိူၼ်ၵဝ်ႇ၊ တီႈၵႂႃႇၵေႃႈယၢပ်ႇ၊ တီႈမႃးၵေႃႈယၢပ်ႇ၊ တီႈၵိၼ်ၵေႃႈယၢပ်ႇ၊ တီႈၵူၺ်း တီႈၵဵဝ်ႇၵေႃႈယၢပ်ႇ၊ ဢီႈသင်ၵေႃႈ ဢမ်ႇမိူၼ်ပိူၼ်ႈၼေႃႈ။ ပေႃးထဝ်ႈပေႃးၵႄႇမႃးၼႆႉ ဢီႈသင်ၵေႃႈ ဢမ်ႇလၼ်ႇၵၼ်မိူၼ်တိုၵ်ႉၼေႃႈ။ မၼ်းႁၼ်မႃးလႆႈလီလီၵမ်းလဵဝ်ၼႃႇ။ ပေႃးထဝ်ႈၵေႃႈ ၶႅၼ်းႁၼ်လီဢႃႈ။ ၵူၼ်းယင်းတိုၵ်ႉၼုမ်ႇႁူဝ် ၶဝ်ၵေႃႈ မိူၼ်ၼၼ်ၼင်ႇၵဝ်ႇၼၼ်ႉ။ ဢႃႇယု 20 ပၢႆ 30 ပၢႆ တီႈၶဝ်ၼင်ႈတြႃးၵေႃႈ ယႃႇပေထၢင်ႇဝႃႈ ၶဝ်ဢမ်ႇၸဵပ်း၊ ၶဝ်ၵေႃႈၸဵပ်းမိူၼ်ၵၼ်။ ထဝ်ႈၵေႃႈၸဵပ်း၊ ၼုမ်ႇၵေႃႈၸဵပ်း၊ ယွမ်ၵေႃႈၸဵပ်း၊ ပီးၵေႃႈၸဵပ်း၊ ၽူႈၸၢႆးၵေႃႈၸဵပ်း၊ ၽူႈယိင်းၵေႃႈၸဵပ်း၊ မုၼ်ၸဝ်ႈၵေႃႈၸဵပ်း၊ မႄႈၶၢဝ်ၵေႃႈၸဵပ်း မူတ်းမူတ်း။ ၵူၺ်းၵႃႈ ၸဵပ်းတီႈမၼ်းပဵၼ်ၼႆႉ ၸွင်ႇႁဝ်းယုမ်ႇ ၸွင်ႇႁဝ်းယွမ်းႁပ်ႉလႆႈ။ မၼ်းမီးတီႈႁဝ်းယုမ်ႇၼႆ ယွမ်းႁပ်ႉလႆႈ။ ပေႃးႁၼ်ယဝ်ႉ ႁူႉယဝ်ႉၵေႃႈ လူဝ်ႇလႆႈယွမ်းႁပ်ႉ။ ပေႃးယွမ်းႁပ်ႉယဝ်ႉၼႆၵေႃႈ လူဝ်ႇလႆႈဝၢင်းလႆႈ။ ၸင်ႇဝႃႈ ထမ်းမီးႁၼ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ထမ်းၸႂ်ႁူႉ ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ မၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တႃႇဝူၼ်ႉလွင်ႈပိူၼ်ႈ ပိူၼ်ႈၼၼ်ႉၵေႃႈဢမ်ႇမီး ဢၼတ်ႉတ။ တႃႇဝူၼ်ႉလွင်ႈၶဝ် ၶဝ်ၼၼ်ႉၵေႃႈဢမ်ႇမီး ဢၼတ်ႉတ။ မႃးဝူၼ်ႉလွင်ႈႁဝ်း ႁဝ်းၼႆႉၵေႃႈဢမ်ႇမီး ဢၼတ်ႉတ။ မႃးႁၼ်လွင်ႈၵဝ် ၵဝ်ၼႆႉၵေႃႈဢမ်ႇမီး ဢၼတ်ႉတ။ ႁဵတ်းၸိူင်ႉၼႆၵေႃႈလီ။ တြႃးတႄႉၵေႃႈ မၼ်းယၢပ်ႇၼႃႇၼေႃႈ။ မၼ်းမႃးၵေႃႈ ဢမ်ႇၸႂ်ႈမၼ်းတိၵ်းတိၵ်းၼႃႇ။ မႃးတီႈလႂ်ၵေႃႈ ပွႆႇၽႃႇဝ ဢၼတ်ႉတ ပွင်ႇဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ပေႃးမၼ်းဢမ်ႇၸႂ်ႈၶွင်ႁဝ်းၵေႃႈ ႁဝ်းၵေႃႈ ယႃႇပေၶႂ်ႈၼိုင်ၶႂ်ႈၽိုၼ်ႉ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း ၵႂႃႇတိၵ်းတိၵ်း ၼင်ႈတိၵ်းတိၵ်း မီးသင်ဢႃႈ ယူႇတီႈၼႆႈ ၼင်ႈတီႈၼႆႈ ႁဵတ်းတီႈၼႆႈ ယႃႇပေဢဝ်ဢႃႇယုင်ႇၸႂ်ၼႆႉ ၵႂႃႇတၢင်ႇတီႈတၢင်ႇတၢင်း။ ၼႂ်းၸူဝ်ႈဢၼ်ႁဝ်းႁဵတ်းၼႆႉၵေႃႈ ဝႆႉၸႂ်လႄႈ လူင်းႁိူဝ်းလမ်းလဵဝ်ၵၼ်ယဝ်ႉၵေႃႈ ႁႂ်ႈမၼ်းပေႃးထိုင်ၾင်ႇ ႁင်းၽႂ်ႁင်းမၼ်း။ ယႃႇပေဝႅၼ်တူၵ်းဢွၼ်တၢင်း ၶီႇႁိူဝ်းလမ်းလဵဝ်ၵၼ်ယဝ်ႉလူး။ ပေႃးမၼ်းထိုင်ၼႆၵေႃႈ ႁဝ်းၵေႃႈတေဢမ်ႇလူင်းဢႃႈ။ မိူၼ်ႁဝ်းၶီႇႁိူဝ်းၵႃးလမ်းလဵဝ်ၵၼ်ၼႃႇ ပိူၼ်ႈတိုၵ်ႉႁေႃႈဝႆးဝႆးယူႇ ႁဝ်းသမ်ႉဝႅၼ်လူင်းၵေႃႈ ၵွႆၼမ်ႉမၼ်းဢႃႈ။ မိူၼ်ႁဝ်းၶီႇႁိူဝ်းသၢင်ႇၽေႃးလူင် ၶဝ်ႈၼမ်ႉပၢင်ႇလၢႆႇမိူၼ်ၵၼ်ၼႃႇ။ ၼမ်ႉမၼ်းၵေႃႈႁႃလိုၵ်ႉၶဝ်ႈ လိုၵ်ႉၶဝ်ႈမႃးၼႆ ၵဝ်ဢမ်ႇၵႂႃႇယဝ်ႉ ၵဝ်တေဝႅၼ်တူၵ်းယဝ်ႉၼႆၵေႃႈ ၸူမ်လူင်းတၢင်းတႂ်ႈ။ ဢေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ မိူဝ်ႈပိူၼ်ႈတိုၵ်ႉၽၢႆးယူႇၼႆႉ မိူဝ်ႈႁိူဝ်းတိုၵ်ႉၵႂႃႇယူႇၼႆႉၼႆၵေႃႈ ပဵၼ်ႁိုဝ်ၵေႃႈ ၵဝ်တေဢူတ်းတႄႉ ၵဝ်တေယိူၼ်ႉၼႆလႄႈ ၵဝ်တေၶၢမ်ႇယူႇတီႈၼႆႈလႄႈ ပဵၼ်ႁိုဝ် ၵဝ်ၵေႃႈတေၵႂႃႇၸွမ်းပိူၼ်ႈ ၵဝ်တေၼင်ႈၸွမ်းပိူၼ်ႈ ၵဝ်တေတဵတ်ႈတဵတ်ႈယဵၼ်ယဵၼ်ၼႆ ယူႇၸွမ်းပိူၼ်ႈၵႂႃႇ ႁိုင်ပေႃးထိုင်ၽင်ႇၵႂႃႇၼႆ ၵေႃႈတႅပ်းတတ်းသိၼ်ၸႂ်ယူႇၼႆၵမ်းၼိုင်ႈ။